မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ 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 တၢင်ႇလႆႈယိၼ်းသဵင်လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ တၢင်ႇလႆႈယိၼ်းသဵင်လီၶႃႈ။ မိူဝ်ႈၼႆႉ တေဢဝ်ၶွင်တွၼ်ႈလီလီ မႃးတွၼ်ႈၶႃႈ။ တၢင်ႇလႆႈယိၼ်းသဵင်လီၶႃႈ။ သဵင်တၢင်ႇလႆႈယိၼ်းလီၶႃႈ။ တေဢဝ်ၶွင်တွၼ်ႈလီလီ မႃးတွၼ်ႈၶႃႈ မိူဝ်ႈၼႆႉၶႃႈ။ ဢဝ်ၶွင်တွၼ်ႈလီလီ မႃးတွၼ်ႈ ပေႃႈမႄႈပီႈၼွင်ႉၶဝ်ၶႃႈ။ တၢင်ႇလႆႈယိၼ်းၶႃႈ ယိၼ်းလီယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးတွၼ်ႈ ၵူၼ်းယိင်း ၵူၼ်းယိင်းၵေႃႈပဵၼ်မႄႈ မႄႈႁဝ်းၵေႃႈပဵၼ်ၽူႈယိင်း ၽူႈယိင်းၵေႃႈပဵၼ်မႄႈၵူၼ်းၵူႈၵေႃႉ။ ၽႂ်ၵေႃႈႁၵ်ႉၽူႈယိင်းၵူႈၵေႃႉ။ ၵွပ်ႈဝႃႈ ၽူႈယိင်းပဵၼ်မႄႈၸဝ်ႈၵျေးၸူး ႁဝ်းၶႃႈ ႁဝ်းၶႃႈႁၵ်ႉၽူႈယိင်း ယွၼ်ႉဝႃႈ ၽူႈယိင်းၼႆႉ မီးၵျေးၸူးတေႃႇႁဝ်းၶႃႈ။ ႁဝ်းၶႃႈတေမႃးတွပ်ႇတႅၼ်းၵုင်ႇၵျေးၸူးပေႃႈ ၵျေးၸူးမႄႈ။ မိူဝ်ႈၼႆႉ တွပ်ႇၵုင်ႇၵျေးၸူးမႄႈဢွၼ်တၢင်း။ မႄႈၼႆႉ ၵုင်ႇယႂ်ႇလိူဝ်ပေႃႈ။ ၵွပ်ႈပိူဝ်ႈဝႃႈ လႆႈပႃးႁဝ်းယူႇၼႂ်းတွင်ႉမႄႈမႃး ပဵၼ် 9 လိူၼ် 10 လိူၼ် ႁဝ်းတေဢဝ်တူဝ်ၼပ်ႉမႃးပၼ်။ မိူဝ်ႈၼႆႉၼႆႉ တေမႃးပၼ်သၢမ်ၸုမ်းၶႃႈ။ သၢမ်ၸုမ်းၼႆႉ ပုၼ်ႈတႃႇၵူၼ်းယိင်းၵူႈၵေႃႉ လူဝ်ႇလႆႈမီးဝႆႉၶႃႈ။ ၵူၼ်းယိင်းၵူႈၵေႃႉ လူဝ်ႇမီးဝႆႉ။ ၵူၼ်းယိင်းၵူႈၵေႃႉ လူဝ်ႇသိုဝ်ႉဝႆႉ။ ၵူၼ်းယိင်းၵူႈၵေႃႉ လူဝ်ႇႁႃဝႆႉၶႃႈ။ ပေႃးဝႃႈပဵၼ်ၽူႈယိင်း သိုဝ်ႉဝႆႉမၢႆၽူင်း သႂ်ႇဝႆႉၼႂ်းၽူင်း မဵတ်ႉတႃႇလီၶႃႈ။ မဵတ်ႉတႃႇလီ ၵူၼ်းၸၢႆးဢမ်ႇထႃႉ ၵူၼ်းၸၢႆးဢမ်ႇလႃႇ ၵူၼ်းၸၢႆးဢမ်ႇပေႉၵိၼ် ၵူၼ်းၸၢႆးဢမ်ႇပေႃႉဢမ်ႇႁႅမ် ၵူၼ်းၸၢႆးဢဝ်ၸႂ်ၵူႈမဵဝ်း ၵူၼ်းၸၢႆးၸွမ်းၸႂ်ၵူႈမဵဝ်း ၵူၼ်းၸၢႆးၸွမ်းတၢင်းလူဝ်ႇၵူႈမဵဝ်း ၵူၼ်းၸၢႆးႁၵ်ႉၽူႈယိင်း ၵူၼ်းၸၢႆးဢီးလူၽူႈယိင်း ၵူၼ်းၸၢႆး မီးမဵတ်ႉတႃႇၼိူဝ်ၽူႈယိင်း ၵူႈၶိင်ႇၵူႈယၢမ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽူႈယိင်းၵူႈၵေႃႉ ႁႂ်ႈဢဝ်သူင်ႇပၼ်ၵၼ်။ ၽူႈယိင်းတင်းလၢႆ ႁႂ်ႈသျႄးသူင်ႇပၼ်ၵၼ် ၵူႈၵေႃႉၵူႈၵေႃႉၶႃႈ။ လုင်းသြႃႇၶူးမိူင်းလီ မႃးပၼ်တူဝ်ၼပ်ႉမိူဝ်ႈၼႆႉ 629 ၶႃႈၼႃႈ၊ 629 629 ၶႃႈ။ 629 ၶႃႈၼေႃႈ၊ မႃးပၼ် 629 ၶႃႈ။ မႃးပၼ်ပေႃႈမႄႈပီႈၼွင်ႉၶဝ် 629 ၶႃႈ။ 629 ၼႆႉ ႁဝ်းၶႃႈမႃးပၼ်။ ပေႃးသူၸဝ်ႈမီး 629 ၼႆႉ ၽူႈၸၢႆးဢမ်ႇထႃႉ ၽူႈၸၢႆးဢမ်ႇလႃႇ ၽူႈၸၢႆးဢမ်ႇပွင်ႉ ၽူႈၸၢႆးဢမ်ႇပေႃႉ ၽူႈၸၢႆးဢမ်ႇပိတ်ႉ ၽူႈၸၢႆးဢမ်ႇႁဵတ်းၽေး ၼႃႈ။ ၽူႈၸၢႆးၼႆႉ ယွမ်းၽူႈယိင်းၵူႈမဵဝ်းၶႃႈ။ ၼႃႈ မိူဝ်ႈၽုၵ်ႈ မိူဝ်ႈႁိုဝ်း ႁဝ်းၶႃႈတေပၼ်မၢႆၽူင်းၵူၼ်းၸၢႆး ႁႂ်ႈမႄႈယိင်းယွမ်းၵူႈမဵဝ်း။ မိူဝ်ႈၼႆႉ ႁဝ်းတေပၼ်မၢႆၽူင်း ပၼ်ၽူႈယိင်း ႁႂ်ႈၽူႈၸၢႆးၵူႈၵေႃႉ ယွမ်းၽူႈယိင်း ႁႂ်ႈၽူႈၸၢႆးၵူႈၵေႃႉ ႁႂ်ႈၵူၼ်းၸၢႆးၵူႈၵေႃႉ ထွမ်ႇၵႂၢမ်းမႄႈယိင်း။ ၵွပ်ႈပိူဝ်ႈလုင်းသြႃႇဝူၼ်ႉဝႃႈ မႄႈၸဝ်ႈၵျေးၸူး ပဵၼ်မႄႈယိင်း ႁဝ်းမႃးၸွႆႈၽူႈယိင်းဢွၼ်တၢင်း။ ၽူႈယိင်းဢၼ်ၺႃးၽူဝ်ပေႃႉ ၽူႈယိင်းဢၼ်ၺႃးၽူဝ်ပိတ်ႉ ၽူႈယိင်းဢၼ်ၺႃးၽူဝ်လႃႇ ၽူႈယိင်းဢၼ်ၺႃးၽူဝ်ႁႅမ် ၽူဝ်ပေႃႉၽူဝ်တီ မူတ်းမိူဝ်ႈၼႆႉၶႃႈ။ မူတ်းမိူဝ်ႈၼႆႉ တင်ႈတႄႇၼႆႉၵႂႃႇတႄႉ ၽူဝ်ဢမ်ႇတီႉဢႃႉ ဢမ်ႇၸႂ်ႈ ၽူဝ်ဢမ်ႇပေႃႉ ၽူဝ်ဢမ်ႇပိတ်ႉ ၽူဝ်ဢမ်ႇလႃႇၶႃႈ။ ၵႃႈပဵၼ်ၵူၼ်းၸၢႆးတင်းလၢႆၼႆႉ ႁၵ်ႉထူၼ်ႈဢႃႉၼႃႇ။ ၵူၼ်းယိင်းၵူႈၵေႃႉ ဢဝ်သူင်ႇပၼ်ၵၼ်ၼႆႉ မိူဝ်ႈၼႆႉ လုင်းသြႃႇမႃးပၼ်သူၸဝ်ႈ 629 ၼႃႇ 629။ မိူဝ်ႈၼႆႉ ႁဝ်းတေပၼ်မၢႆၽူင်း ပၼ်ၽူႈယိင်း ၸွႆႈၽူႈယိင်းဢွၼ်တၢင်း။ ၽူႈယိင်းဢၼ်ၺႃးၽူဝ်ပေႃႉ ၽူႈယိင်းဢၼ်ၺႃးၽူဝ်ပိတ်ႉ ၽူႈယိင်းဢၼ်ၺႃးၽူဝ်လႃႇ ၽူႈယိင်းဢၼ်ၺႃးၽူဝ်ႁႅမ် ၽူဝ်ပေႃႉၽူဝ်တီ မူတ်းမိူဝ်ႈၼႆႉၶႃႈ မူတ်းမိူဝ်ႈၼႆႉ။ တင်ႈတႄႇၼႆႉၵႂႃႇတႄႉ ၽူဝ်ဢမ်ႇတီႉဢႃႉ ဢမ်ႇၸႂ်ႈ ၽူဝ်ဢမ်ႇပေႃႉ ၽူဝ်ဢမ်ႇပိတ်ႉ ၽူဝ်ဢမ်ႇလႃႇၶႃႈ။ ၵႃႈပဵၼ်ၵူၼ်းၸၢႆးတင်းလၢႆၼႆႉ ႁၵ်ႉထူၼ်ႈဢႃႉၼႃႇ။ လုင်းသြႃႇမႃးပၼ်သူၸဝ်ႈ 629 ၼႃႇ 629။ မိူဝ်ႈၼႆႉ မႃးပၼ်တူဝ်ၼပ်ႉလီလီၶႃႈ ပုၼ်ႈတႃႇၵူၼ်းယိင်းၵူႈၵေႃႉ။ ဢဝ်ၵူတ်းသျႄးပၼ်တႆးၵေႃႉတႆးသေႇ ၵူတ်းသျႄးပၼ်ၽူႈယိင်း ၽူႈယိင်းၼင်ႇၵၼ် ႁႂ်ႈၵူႈၵေႃႉလႆႈၸႂ်ႉၼႃႇ။ ၽူႈယိင်းတင်းလၢႆ ပေႃးဝႃႈ သူၸဝ်ႈၸႂ်ႉမၢႆၽူင်းဢၼ်ၼႆႉတႄႉ ၽူဝ်ဢမ်ႇပေႃႉ ၽူဝ်ဢမ်ႇထႃႉ ၽူဝ်ဢမ်ႇႁႅမ် ၽူဝ်ဢမ်ႇလႃႇ ၽူဝ်ၼႆႉၸွမ်းၸႂ်ၵူႈမဵဝ်း ၽူဝ်လႆႈၸွမ်းၸႂ်ၵူႈမဵဝ်း ၽူဝ်ႁၵ်ႉ ၽူဝ်ႁၵ်ႉ ၽူဝ်မီးမဵတ်ႉတႃႇ ၽူဝ်ဢီးလူ ၵူႈၵေႃႉၵူႈၵူၼ်း တႅမ်ႈဝႆႉၶႃႈၼေႃႈ။ 629 ၼႃႇ 629 တႃႇၵူၼ်းယိင်းၶႃႈ 629။ တီႈပွင်ႇၵေႃႈ ႁူၵ်းၼႆႉ ပွင်ႇဝႃႈ လွင်ႈမၢၵ်ႈမီး လွင်ႈၵျေႃႇၸႂ်သိူဝ်းၸႂ် လွင်ႈတူဝ်ၵျေႃႇၸႂ်ၵျေႃႇ လွင်ႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢၼ်ၼႆႉပဵၼ်တူဝ်ႁူၵ်းၶႃႈ။ ၵမ်းၼႆႉ မီးငိုၼ်းမီးၶမ်း မေႃလၢတ်ႈမေႃၸႃ မေႃၵျေႃႇ မေႃပျေႃႇ မေႃသိူဝ်း မေႃၵပ်းသိုပ်ႇပိူၼ်ႈ မေႃတႆႇတိင်ႇႁွင်ႉၵႂၢမ်းပိင်ႇၺႃႇ ဢတ်ႉထရသ 18 ပိူင်ၼႆႉ ယူႇၼႂ်းတူဝ်ႁူၵ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတူၺ်းတူဝ်သွင် သွင်ၼႆႉပွင်ႇဝႃႈမႄႈ သွင်ၼႆႉပွင်ႇဝႃႈလီႁၵ်ႉ သွင်ၼႆႉပွင်ႇဝႃႈၵတ်းယဵၼ် သွင်ၼႆႉပွင်ႇဝႃႈလိူၼ် သွင်ၼႆႉပွင်ႇဝႃႈပဵတ်းတီႈယူႇၼႂ်းၼမ်ႉ သွင်ၼႆႉပွင်ႇဝႃႈပဵတ်းဢၼ်လုၺ်းၼမ်ႉယူႇၼႂ်းၼမ်ႉ။ ၵွပ်ႈပိူဝ်ႈၸိူင်ႉၼၼ် သွင်ပွင်ႇဝႃႈငိုၼ်း သွင်ပွင်ႇဝႃႈတၢင်းႁၵ်ႉ သွင်ပွင်ႇဝႃႈလီႁၵ်ႉ လွင်ႈဢူၼ်ႈဢွၼ်ႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ဢၼ်ၼၼ်ႉပဵၼ်တူဝ်သွင်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးတူၺ်း 6226 လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်း လၢတ်ႈသင်ၵေႃႈလႆႈငိုၼ်းလႆႈၶမ်း လၢတ်ႈသင်ၵေႃႈပိူၼ်ႈပဵၼ်မဵတ်ႉတႃႇ ၸိူင်ႉၼႆၶႃႈ။ ဢၼ်ၼႆႉပိူၼ်ႈဝႃႈ 62 ၵမ်းၼႆႉႁႅမ် 29 ပေႃးပဵၼ် 29 ၼႆႉ ၼၢင်းယိင်းႁဵတ်းၽၵ်းၵေႃႈဝၢၼ် ၼၢင်းယိင်းႁဵတ်းၵၢၼ်ၵေႃႈၶႅမ်ႉ ၼၢင်းယိင်း ထူႁိူၼ်းၵေႃႈမူတ်းသႂ်၊ ၼၢင်းယိင်း သၵ်ႉၶူဝ်းလွႆးလဵင်းၵေႃႈမူတ်းသႂ်၊ ၼၢင်းယိင်း မေႃသၵ်ႉၶူဝ်း မေႃလွႆးၶူဝ်း မေႃလိတ်ႉၶူဝ်း မေႃၶွပ်ႇၶူဝ်း မေႃတူပ်ႉၶူဝ်း မေႃၵဵပ်းၶူဝ်း၊ ၼၢင်းယိင်း မေႃဢုပ်ႇမေႃလၢတ်ႈ၊ ၼၢင်းယိင်း မီးလွင်ႈယဵၼ်ႇငႄႈ၊ ၼၢင်းယိင်း မေႃဢုပ်ႇမေႃလၢတ်ႈ၊ ၼၢင်းယိင်း မေႃယုမ်ႉ၊ ၼၢင်းယိင်း မေႃၵပ်းသိုပ်ႇပိူၼ်ႈ၊ ၼၢင်းယိင်း မေႃမီးၸႂ်ယဵၼ်ႇငႄႈ၊ ၼၢင်းယိင်း မီးတူဝ်ယဵၼ်ႇငႄႈ၊ ၼၢင်းယိင်း မေႃလၢတ်ႈယဵၼ်ႇငႄႈ၊ ၼၢင်းယိင်း လၵ်းလႅမ် လီႁၵ်ႉ မေႃလုမ်းလႃးတူဝ်ၶိင်း တူဝ်ၵေႃႈဢမ်ႇမဵၼ်။ ၼၢင်းယိင်း မေႃလုမ်းလႃး တၢင်းၵိၼ်တၢင်းယမ်ႉ ဢႃႇႁၢၼ်ၵၢၼ်ၵိၼ် ၸဵမ်ၶဝ်ႈၸဵမ်ၽၵ်း ၸဵမ်ၼမ်ႉၸဵမ်ၵူႈလွင်ႈ။ ၼၢင်းယိင်း မေႃတူၺ်းသေ လုမ်းလႃး ၵူႈမဵဝ်း ၵူႈၶိင်ႇၵူႈယၢမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်ႈတင်းသွင် သွင်တင်းၵဝ်ႈၼႆႉ ပုၼ်ႈတႃႇၵူၼ်းယိင်းၸႂ်ႉ မေႃႁဵတ်းႁၢင်ႈႁဵတ်းၽၢင်လိူဝ်ၵဝ်ႇ ႁၢင်ႈၶိူင်ႈလဝ်းလိူဝ်ၵဝ်ႇ ယူႇတူဝ်မူတ်းသႂ်လိူဝ်ၵဝ်ႇ မီးသတိတႃႇသေႇ ဢမ်ႇလူင်ဢမ်ႇလိုမ်း ပဵၼ်ၵူၼ်းသတိလီ ဝီႇရိယလီၼႃႇ။ ဢၼ်ၼႆႉပဵၼ်သွင်ၵဝ်ႈ။ ပေႃးၸိူင်ႉၼၼ်ၼႆ ပေႃးမႄႈယိင်းၵေႃႉလႂ်မီး 629 ပွင်ႇဝႃႈ ၵူၼ်းယိင်းၵေႃႉၼႆႉ သုတ်းယွတ်ႈၶွင်ၽူႈယိင်းဢႃႉၼႃႇ၊ သုတ်းယွတ်ႈ သုတ်းယွတ်ႈၶွင်ၽူႈယိင်းၼႆႉ ၵႂၢမ်းတႆးဝႃႈ လီတႄႉတႄႉ၊ ၼၢင်းယိင်းဢၼ်ၶႅမ်ႉတႄႉတႄႉ၊ ၼၢင်းယိင်းဢၼ်လီႁၵ်ႉတႄႉတႄႉ၊ ၼၢင်းယိင်းဢၼ်လီတႄႉတႄႉ၊ ၼၢင်းယိင်းဢၼ်ၶႅမ်ႉလႅပ်ႈတႄႉတႄႉၼႆၵႃႈ ၵႂၢမ်းတႆးႁဝ်းတႄႉၼေႃႈ။ ၵမ်းၼႆႉ လုင်းသြႃႇမႃးသႂ်ႇပၼ်ထႅင်ႈ 462။ ၵွပ်ႈပိူဝ်ႈ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 46 ဢေႃႈၶႃႈ လုင်းသြႃႇ တိုၵ်ႉထၢႆႇထွတ်ႈသူတ်းယူႇ ၵေႃႈဝႃႈ ဢၼ်တေတႆႈပၼ်တဵၼ်းသူၸဝ်ႈၼႆႉ ဢၼ်မိူဝ်ႈၼႆႉ တေတႆႈပၼ်ၼေႃႈ ပေႃးဝႃႈ ဢၼ်သူၸဝ်ႈၼႆႉ ၵိူတ်ႇဝၼ်းဢင်ႇၵႃႇၼႆႉၼႃႇ ၵမ်းလုင်းသြႃႇတႆႈပၼ်ၼႃႇ လုင်းသြႃႇထၢႆႇထွတ်ႈသူတ်း ၸူဝ်ႈမူင်းလဵဝ်ၵူၺ်း ပေႃး 11 မူင်းၼႆႉ တႆႈဢဝ်ၼႃႇ။ ဢေႃႈၶႃႈ ဢေႃႈၶႃႈ ဢၼ်ၵမ်းပေႃးသြႃႇတိုၵ်ႉထၢႆႇထွတ်ႈသူတ်းယူႇၼႃႇ ပေႃးသြႃႇလၢတ်ႈၶၢဝ်းယၢမ်းဝႃႈ ၵမ်း 11 မူင်း တေတႆႈပၼ်ၼႃႇ ၼႃႇ 11 မူင်းၵမ်းၼႃႇ ပေႃး 11 မူင်း ပေႃးသူးတွင်းဢဝ်လႃႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ တူဝ်ၼပ်ႉဢၼ်လိူဝ်မႃးထႅင်ႈ 46 ၼႆႉ တီႈပွင်ႇမၼ်း ဢထိပ်ႉပႄႇမၼ်း ၵႂၢမ်းမၢႆမၼ်း 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ၵွပ်ႈပိူဝ်ႈၸိူင်ႉၼၼ် လုင်းသြႃႇမႃးသႂ်ႇပၼ်သူၸဝ်ႈမိူဝ်ႈၼႆႉ 629 ဢၼ်ၼႆႉၵေႃႈ လႆႈၶႃႈဢႃႈ။ ႁမ်ႉထႅမ်ထႅင်ႈ ပၼ်ၸွမ်းထႅင်ႈ ထႅင်ႈပၼ်ထႅင်ႈ ထႅင်ႈပၼ်ထႅင်ႈ 4629 ၼႆၶႃႈၼေႃႈ။ ႁဝ်းၶႃႈမႃးထႅင်ႈပၼ်ထႅင်ႈ 4629 ၼႆၶႃႈၼႃႇ။ ႁႃၵူၼ်းၸၢႆးတႄႉ တေပၼ်တၢင်ႇဝၼ်းၵႃႈ။ မိူဝ်ႈၼႆႉ ပၼ်တႄႉၵူၼ်းယိင်းၵွၼ်ႇၼႃႇ။ မိူဝ်ႈၼႆႉ ဢဵတ်းလူမႄႈယိင်း ႁၵ်ႉမႄႈယိင်း ၵေႃႈၵူၼ်းယိင်းၼႆႉ ပဵၼ်မႄႈၵူၼ်းႁဝ်းၵူႈၵေႃႉ ဢမ်ႇဝႃႈမုၼ်ၸဝ်ႈ ဢမ်ႇဝႃႈၵူၼ်းၶုၼ် ဢမ်ႇဝႃႈၵူၼ်းထမ်ႇမတႃႇ ၽႂ်ၵေႃႈလႆႈပိုင်ႈၵူၼ်းယိင်းသေ လႆႈၵိူတ်ႇမႃးၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီႁၵ်ႉၵူၼ်းယိင်း လီဢဵတ်းလူၵူၼ်းယိင်း လီတူၺ်းထိုင်ၵူၼ်းယိင်း လီၸွႆႈထႅမ်ၵူၼ်းယိင်း။ ထီႉၼိုင်ႈၼႆႉ ပဵၼ်ၵူၼ်းယိင်း ႁဝ်းလူဝ်ႇတူၺ်းဢွၼ်တၢင်း။ ၵွပ်ႈပိူဝ်ႈဝႃႈ ဢီႈသင်ၵေႃႈ တေလႆႈပိုင်ႈၵူၼ်းယိင်း။ ပေႃးဢမ်ႇမီးၵူၼ်းယိင်း ၵိူတ်ႇမႃးပၼ်ႁဝ်း ႁဝ်းၵေႃႈဢမ်ႇမီးတီႈၵိူတ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းၼႆႉ ႁဝ်းမႃးပၼ်မၢႆၽူင်း ပုၼ်ႈတႃႇၵူၼ်းယိင်းၸႂ်ႉ ႁႂ်ႈၵူၼ်းၸၢႆးယႃႇပေပေႃႉမႄႈယိင်း၊ ၵူၼ်းၸၢႆးယႃႇပေလႃႇမႄႈယိင်း၊ ၵူၼ်းၸၢႆးယႃႇပေပိတ်ႉမႄႈယိင်း၊ ၵူၼ်းၸၢႆးႁႂ်ႈႁၵ်ႉၼၢင်းယိင်း၊ ၵူၼ်းၸၢႆးႁႂ်ႈပဵၼ်ၸႂ်ၼၢင်းယိင်း၊ ႁႂ်ႈႁၵ်ႉ ႁႂ်ႈၸွႆႈထႅမ် ႁႂ်ႈပဵၼ်ၸႂ် ႁႂ်ႈမေႃပွင်ႇၸႂ်ၼႆၵႃႈ ႁႂ်ႈပွင်ႇၸႂ် ႁႂ်ႈမီးၸႂ်ၵရုၼႃႇ မဵတ်ႉတႃႇ ၵရုၼႃႇ။ မဵတ်ႉတႃႇၼႆႉ ပွင်ႇဝႃႈဢဵတ်းလူ၊ ၵရုၼႃႇၼႆႉ ပွင်ႇဝႃႈဢဵတ်းလူ၊ မဵတ်ႉတႃႇၼႆႉ ပွင်ႇဝႃႈႁၵ်ႉ။ လွင်ႈႁၵ်ႉ လွင်ႈဢဵတ်းလူၼၼ်ႉ ႁႂ်ႈၵူၼ်းၸၢႆးမီးၼမ်ႉၸႂ်ႁၵ်ႉၽူႈယိင်းၼႃႇ။ ၵူၼ်းၸၢႆးမၢင်ၵေႃႉၼႆႉ တူဝ်ပဵၼ်ၵူၼ်းၸၢႆး ၸႂ်ၵျၢမ်းၼႃႇ၊ ၸႂ်ၵျၢမ်းၼႃႇ၊ ၸႂ်ၼႆႉမိူၼ်ၽီလူးၽီၽၢႆးၼႃႇ။ ပေႃႉမႄႈယိင်း ပိတ်ႉမႄႈယိင်း ႁႅမ်မႄႈယိင်း ႁဝ်းႁၼ်ၼႂ်းၾဵတ်ႉပုၵ်ႉၵေႃႈၼႃႇ။ ဢၼ်ၸိူင်ႉၼၼ်ၼၼ်ႉ မၼ်းၸႂ်ႈမဵဝ်းမၼ်း။ ႁဝ်းၶႃႈႁၼ်ႁေၵေႃႈ ႁဝ်းၶႃႈႁႃတၢင်းၸွႆႈမႃးပၼ်ၽူႈယိင်း။ မိူဝ်ႈၼႆႉမႃးၸွႆႈပၼ်ၽူႈယိင်းၶႃႈ။ ႁႂ်ႈၽူႈယိင်းၶဝ်လႆႈယူႇၵတ်းၵတ်းယဵၼ်ယဵၼ်၊ ႁႂ်ႈၽူႈယိင်းတင်းလၢႆလႆႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ၊ ႁႂ်ႈၽူႈယိင်းတင်းလၢႆမီးမဵတ်ႉတႃႇလီ။ ၼႂ်းလူၵ်ႈၼႂ်းၵမ်ႇၽႃႇၼႆႉ ဢမ်ႇဝႃႈမိူင်းလႂ် ယူႇတီႈမိူင်းလႂ်ၵေႃႈ ၸိုဝ်ႈမိူင်းၼၼ်ႉ၊ ယူႇမိူင်းလၢဝ်းၵေႃႈ ၸိုဝ်ႈမိူင်းလၢဝ်း၊ ယူႇမိူင်းထႆးၵေႃႈ ၸိုဝ်ႈမိူင်းထႆး၊ ယူႇမိူင်းတႆးၵေႃႈ ၸိုဝ်ႈမိူင်းတႆး၊ ယူႇမိူင်းမၢၼ်ႈၵေႃႈ ၸိုဝ်ႈမိူင်းမၢၼ်ႈ၊ ယူႇမိူင်းၶႄႇၵေႃႈ ၸိုဝ်ႈမိူင်းၶႄႇ။ မႄႈယိင်းဢႃႉ ၵူၼ်းမႄႈယိင်းဢႃႉ ဢၼ်ၽႂ်ပဵၼ်မႄႈယိင်းၵေႃႈ ၸိုဝ်ႈမၢႆ 6629 ၼႆႉၼႃႇ။ ၵူၼ်းယိင်းတင်းလၢႆ ၽႂ်လႂ်ပဵၼ်ၵူၼ်းယိင်းၵေႃႈ ၸိုဝ်ႈ 629 ၼႃႇ၊ 629 4629 ၼႃႇ မႃးၸႂ်ႉဝႆႉၼႃႇ။ ႁဝ်းၶႃႈတေမႃးၸွႆႈထႅမ်ပၼ်ၼၢင်းယိင်းၶဝ် ႁႂ်ႈၵူၼ်းၸၢႆး ၼပ်ႉထိုဝ် မိူၼ်မႄႈၸဝ်ႈၵျေးၸူး လႄႈ ႁၵ်ႉမိူၼ်ၼွင်ႉ ႁၵ်ႉမိူၼ်မေး။ တီႈဢၼ်ပဵၼ်မေးၵေႃႈ ႁၵ်ႉမိူၼ်မေး၊ တီႈဢၼ်ပဵၼ်ၼွင်ႉၵေႃႈ ႁၵ်ႉမိူၼ်ၼွင်ႉ၊ တီႈပဵၼ်မႄႈၸဝ်ႈၵျေးၸူးၵေႃႈ ႁၵ်ႉမိူၼ်မႄႈ။ ပဵၼ်ၽူႈယိင်းတင်းလၢႆၼႆႉ ၶိုဝ်းယႂ်ႇလိူဝ်ႁဝ်းၼႆႉ ပဵၼ်မႄႈႁဝ်းမူတ်းဢႃႉၼႃႇ။ ပဵၼ်ၵေႃႉႁၵ်ႉႁဝ်းၼႆၵေႃႈ ႁဝ်းလူဝ်ႇမီးဢဵတ်းလူၼိူဝ်ၶဝ်။ မဵတ်ႉတႃႇ မဵတ်ႉတႃႇၼႆႉ ပဵၼ်လွင်ႈႁၵ်ႉ၊ ၵရုၼႃႇၼႆႉ ဢဵတ်းလူ ဢဵတ်းလူၶဝ် ႁၵ်ႉၶဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းယိင်းတင်းလၢႆ ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ၼႂ်းၵမ်ႇၽႃႇၼႆႉ ဢၼ်မၼ်းမီးဢၼ်ၸွႆႈမၼ်းယူႇၼႃႇ။ မိူဝ်ႈလဵဝ်ၼႆႉ ႁဝ်းမႃးၸွႆႈၵူၼ်းယိင်း ႁဝ်းမႃးၸွႆႈမႄႈယိင်းၶႃႈ ဝၼ်းမိူဝ်ႈၼႆႉ။ မၼ်းလႆႈဢၵျူဝ်းတႄႉတႄႉၶႃႈ။ ႁဝ်းၶႃႈၸၢမ်းမႃးၼမ်ၼႃႇယဝ်ႉ။ ႁဝ်းၶႃႈပဵၼ်သြႃႇ ဢဝ်တူဝ်ၼပ်ႉ 629 ၼႆႉ လႅၵ်ႈပၼ်ၽူႈယိင်းၼႆႉ ႁဝ်းၶႃႈဢၢၼ်ႇႁဵင်မၼ်းၶႃႈ။ ပေႃးသူၸဝ်ႈဢမ်ႇယုမ်ႇၵေႃႈ မႃးတူၺ်းတီႈႁိူၼ်းႁဝ်းၶႃႈၼႆႉ ႁဝ်းၶႃႈၵဵပ်းဝႆႉ ဢၼ် ႁဝ်းၶႃႈၵဵပ်းဝႆႉ ပိူၼ်ႈႁွင်ႉဝႃႈ လၵ်းထၢၼ်မၼ်းၼႃႇ။ ႁဝ်းၶႃႈၵဵပ်းလၵ်းထၢၼ်မၼ်းဝႆႉ ဝႃႈႁဝ်းၶႃႈလႆႈပိၼ်ႇပၼ်ၵူၼ်းယိင်းၵေႃႉလႂ်လၢႆလၢႆ။ ပေႃးႁဝ်းၶႃႈပိၼ်ႇဢဝ် ႁဝ်းၶႃႈၵဵပ်းဝႆႉလၵ်းထၢၼ်ၶဝ်ၼႆႉ ႁဝ်းၶႃႈႁဵတ်းမႃး ႁဝ်းၶႃႈၶၢႆမၢႆၽူင်းမႃးၼႆႉ 6 ပီၶဝ်ႈၼႆႉၼႃႇ 6 ပီဢႃႉ။ ႁဝ်းၶႃႈၶၢႆမႃး 6 ပီဢႃႉ။ ၶၢဝ်းတၢင်း 6 ပီၼႆႉ ႁဝ်းၵေႃႈလႆႈလႅၵ်ႈပၼ်ၽူႈယိင်း ဢၼ်ႁဝ်းႁူႉၸၵ်း ဢၼ်ၸမ်ၸႂ်ႁဝ်း ဢၼ်ႁဝ်းႁူႉၸၵ်း ဢၼ်ၶဝ်ၺႃးပေႃႉ ဢၼ်ၶဝ်ၺႃးပိတ်ႉ ဢၼ်ၶဝ်ၺႃးလႃႇ ဢၼ်ၽူႈၸၢႆးဢမ်ႇလၢတ်ႈတေႃႇၶဝ်လီလီၼႃႇ ႁဝ်းၵေႃႈလႆႈဢဝ်မဵတ်ႉတႃႇသေလႄႈ ၸွႆႈပၼ်ၶဝ် ႁႂ်ႈၶဝ်လႆႈၸႂ်ႉ။ ၶၢဝ်းတၢင်းမႃး 6 ပီ ႁဝ်းၶႃႈၵေႃႈမီးတူဝ်ထူပ်းၼမ်တႄႉတႄႉ ဝႃႈမၢႆၽူင်းဢၼ်ၼႆႉၼႆႉ ၽူႈၸၢႆးဢမ်ႇပေႃႉၽူႈယိင်း၊ ၽူႈၸၢႆးဢမ်ႇတီၽူႈယိင်း၊ ၽူႈၸၢႆးဢမ်ႇပိတ်ႉ ဢမ်ႇလႃႇ ဢမ်ႇထႃႉ ဢမ်ႇပေႃႉ ဢမ်ႇႁႅမ်ၶႃႈ။ ၸႂ်ႉၼႂ်းမၢႆၽူင်း ၵူၼ်းယိင်းၵူႈၵေႃႉ လူဝ်ႇလႆႈမီးဝႆႉၵူႈၵေႃႉၶႃႈၼႃႇ။ ၵွပ်ႈပိူဝ်ႈဝႃႈ 629 ၼၼ်ႉ ဢထိပ်ႉပႄႇမၼ်းၵေႃႈ လႆႈၼမ်ဝႃႈၼမ်ဢေႃႈၼႃႇ။ ႁူၵ်းၼႆႉ မိူၼ်ၶႃႈလၢတ်ႈမိူဝ်ႈၵႆႈဢႃႉ၊ ႁူၵ်းၼႆႉ ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမၢၵ်ႈမီး ငိုၼ်းၶမ်း။ ႁူၵ်းၼႆႉ ပဵၼ်လွင်ႈတွႆႇတိင်ႇ ႁွင်ႉၵႂၢမ်း ဢၼုပိင်ႇၺႃႇ ဢၼုပိင်ႇၺႃႇ ပၢႆးမွၼ်းတင်းလၢႆ။ ႁူၵ်း ပဵၼ်လွင်ႈမေႃပျၢၵ်ႈ မေႃဢဝ် ငဝ်းလၢႆး လႅၵ်ႈလၢႆႈ လႅၵ်ႈလၢႆႈၸွမ်းငဝ်းလၢႆးၶိုတ်းတၼ်းၼႃႇ။ ငဝ်းလၢႆးပဵၼ်ၸိူင်ႉႁိုဝ်ၵေႃႈ လႅၵ်ႈလၢႆႈၶိုတ်းတၼ်း၊ ပဵၼ်ၽူႈယိင်းတီႈမီးဝႆၽိပ်ႉ တၼ်းငဝ်းလၢႆးၼႃႇ၊ တၼ်းငဝ်းလၢႆး လႅၵ်ႈလၢႆႈၸွမ်းဢၶေႇဢၼေႇ လႅၵ်ႈလၢႆႈၸွမ်းလွင်ႈတၢင်း လႅၵ်ႈလၢႆႈၸွမ်း လိၼ်ၼမ်ႉလူမ်းၾႆးၼႃႇ ပိူၼ်ႈႁွင်ႉလိၼ်ၾႃႉဢႃႇၵၢတ်ႇၼႆႉ လိၼ်ၼမ်ႉလူမ်းၾႆးၼႃႇ။ ပေႃးလူမ်းႁႅင်းၵေႃႈ ၵႂႃႇၸွမ်းလူမ်း၊ ပေႃးၾႆးႁႅင်းၵေႃႈ ၵႂႃႇၸွမ်းၾႆး၊ ပေႃးၼမ်ႉႁႅင်းၵေႃႈ ၵႂႃႇၸွမ်းၼမ်ႉ၊ ပေႃးလိၼ်ႁႅင်းၵေႃႈ ၵႂႃႇၸွမ်းလိၼ်။ ထၢတ်ႈလိၼ်ၼႆႉ ပွင်ႇဝႃႈ မၼ်ႈၵိုမ်း။ ပေႃးၽူဝ်ႁဝ်းလၢတ်ႈတေႃႇလီလီ ႁဝ်းၵေႃႈလၢတ်ႈတေႃႇလီလီၼၼ်ႉၼႃႇ ပိူၼ်ႈႁွင်ႉထၢတ်ႈလိၼ်ၼႃႇ။ ပေႃးၽူဝ်ႁဝ်းဢုပ်ႇလီလီ ဢုပ်ႇမိူၼ်ၽူႈယႂ်ႇ ႁဝ်းၵေႃႈလူဝ်ႇဢုပ်ႇမိူၼ်ၽူႈယႂ်ႇ။ ပေႃးၽူဝ်ႁဝ်းယူႇၼိမ်ၼိမ် ႁဝ်းၵေႃႈလူဝ်ႇယူႇၼိမ်ၼိမ်။ ပေႃးၽူဝ်ႁဝ်းယူႇလီလီ ႁဝ်းၵေႃႈလူဝ်ႇယူႇလီလီ။ ဢၼ်ၼႆႉပိူၼ်ႈႁွင်ႉထၢတ်ႈလိၼ်။ ဢၼ်ၼႆႉ ၵမ်းၼႆႉ ႁၢမ်ႈထၢတ်ႈလူမ်း ဢၼ်ဝႃႈၼၼ်ႉ။ ပေႃးၽူဝ်ႁဝ်းဢုပ်ႇပျေႃႇ ႁဝ်းၵေႃႈလူဝ်ႇမႃးဢုပ်ႇပျေႃႇၸွမ်း။ ပေႃးၽူဝ်ႁဝ်းယုမ်ႉ ႁဝ်းၵေႃႈလူဝ်ႇမႃးယုမ်ႉၸွမ်း။ ပေႃးၽူဝ်ႁဝ်းၶူဝ် ႁဝ်းၵေႃႈလူဝ်ႇမႃးၶူဝ်ၸွမ်း။ ပေႃးၽူဝ်ႁဝ်းႁွင်ႉၵႂၢမ်း ႁဝ်းၵေႃႈလူဝ်ႇမႃးႁွင်ႉၵႂၢမ်းၸွမ်း။ ဢၼ်ၼႆႉပိူၼ်ႈႁွင်ႉထၢတ်ႈလူမ်းၶႃႈ။ ထၢတ်ႈၾႆးၵမ်းၼႆႉ ထၢတ်ႈၾႆးၼႆႉ ပေႃးၽူဝ်လၢတ်ႈၵႂၢမ်းဢမ်ႇၸႂ်ႈ ႁဝ်းၵေႃႈမေႃတွပ်ႇၵႂၢမ်းဢမ်ႇၸႂ်ႈၼႃႇ။ ပေႃးၽူဝ်လၢတ်ႈၵႂၢမ်းၶႅဝ်း ႁဝ်းၵေႃႈလၢတ်ႈၵႂၢမ်းၶႅဝ်းၵမ်းလဵဝ်။ ထၢတ်ႈၾႆးတေႃႇထၢတ်ႈၾႆး။ ပေႃးၽူဝ်လၢတ်ႈၵႂၢမ်းပဵၼ်ၾႆး ႁဝ်းၵေႃႈလၢတ်ႈၵႂၢမ်းပဵၼ်ၾႆးၵမ်းလဵဝ်။ ၵူၺ်းၵႃႈ ၾႆးႁဝ်းၼၼ်ႉ တေလႆႈပေႉမၼ်းၼႃႇ၊ ၾႆးႁဝ်းတေလႆႈပေႉမၼ်း။ ၼႆႉပိူၼ်ႈႁွင်ႉထၢတ်ႈၾႆး ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈၼမ်ႉၵမ်းၼႆႉ။ ထၢတ်ႈၼမ်ႉၼႆႉၼႃႇ ထၢတ်ႈၼမ်ႉၼႆႉ ပေႃးပိူၼ်ႈဢုပ်ႇၵတ်းၵတ်းယဵၼ်ယဵၼ် ႁဝ်းၵေႃႈလူဝ်ႇဢုပ်ႇၵတ်းၵတ်းယဵၼ်ယဵၼ်။ ပိူၼ်ႈဝႃႈ ၼမ်ႉၼႆႉၵတ်းယဵၼ်ဝႃႈ။ ပေႃးတိၼ်ႁဝ်းၵူဝ်ႈ ႁဝ်းၵေႃႈၵႂႃႇလၢင်ႉႁႂ်ႈၵေႃႈမူတ်းသႂ်။ ပေႃးႁဝ်းမႆႈၼႃႇ ႁဝ်းၵေႃႈၵႂႃႇဢၢပ်ႇၼမ်ႉႁႂ်ႈႁဝ်းၵေႃႈၵတ်းယဵၼ်ဢႃႈ။ ပေႃးပဵၼ်ထၢတ်ႈၼမ်ႉလႄႈထၢတ်ႈၼမ်ႉ ပေႃးၼႆၵေႃႈ မိူၼ်တင်းဝႃႈ ၵူၼ်းၸူႉၵၼ် ဢုပ်ႇၵၼ်ၼၼ်ႉၵႃႈ။ ၵူၼ်းၸၢႆးၵေႃႈ ဢလူဝ်းဢိူၺ်း မေႃလၢတ်ႈၼႃႇ တင်းၼႃႈတင်းတႃ တင်းတူဝ်တင်းၶိင်း တင်းႁၢင်ႈၽၢင် မေႃလၢတ်ႈၼႃႇ။ ၵူၼ်းၸၢႆးၶႂ်ႈလႆႈၸူႉၼႆႉ ၵူၼ်းၸၢႆးၶႂ်ႈမီးၸူႉၼႆႉ မေႃလၢတ်ႈၼႃႇ မေႃဢုပ်ႇၼႃႇ မႃးၸိူင်ႉၼၼ်ၼႃႇ ထၢတ်ႈၼမ်ႉ။ မႄႈယိင်းၶႂ်ႈမီးၸူႉၵေႃႈ မေႃလၢတ်ႈၼႃႇ မေႃဢုပ်ႇၼႃႇ။ တူၺ်းၽူဝ်ၵေႃႈ ႁဵတ်းမၢၵ်ႇတႃၵႃးယဵပ်ႇၸိူၵ်ႈ။ ပေႃးတူၺ်းၵူၼ်းၸၢႆး ဢဝ်ႁဵတ်းမၢၵ်ႇတႃၵႃးယဵပ်ႇၸိူၵ်ႈ။ မၢၵ်ႇတႃလဝ်းဢွင်ႉသႂ်ႇ ဢွင်ႉသႂ်ႇ၊ မၢၵ်ႇတႃလဝ်းဝိုတ်ႉသႂ်ႇ ဝိုတ်ႉသႂ်ႇၼႃႇ၊ မၢၵ်ႇတႃလဝ်းဢွင်ႉသႂ်ႇ ဢွင်ႉသႂ်ႇ။ ၵူၼ်းယိင်းၵေႃႈ ၶႂ်ႈလႆႈၵူၼ်းၸၢႆး ပေႃးလၢတ်ႈၵႂၢမ်းၵေႃႈ ဝၢၼ်ၼႃႇ၊ ဝၢၼ်လိူဝ်ၼမ်ႉၽိုင်ႈၼမ်ႉဢွႆႈဢႃႈ၊ သဵင်ဝၢၼ် သူပ်းလီ သဵင်ဝၢၼ်၊ ၽၢင်ႁၢင်ႈၵေႃႈၶႅမ်ႉ ႁၢင်ႈၽၢင်ၵေႃႈလဝ်း ႁၢင်ႈၽၢင်ၵေႃႈၶႅမ်ႉ၊ မေႃဢုပ်ႇမေႃယုမ်ႉ မေႃဢုပ်ႇမေႃလၢတ်ႈ တင်းတူဝ်တင်းၶိင်း တင်းႁၢင်ႈတင်းၽၢင် တင်းသဵင် လီႁၵ်ႉ သမ်ႉပေႃးတၢၼ်ႇၼူၵ်ႉႁၢင်ႇသႃႇ လီႁၵ်ႉပေႃးတၢၼ်ႇၼူၵ်ႉယုင်းၵႃႈ ဢၼ်ဝႃႈၼၼ်ႉၼႃႇ ၼႃႇ။ မၼ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼမ်ႉၵပ်းၼမ်ႉၼႃႇ၊ ၼမ်ႉလႄႈၼမ်ႉၺႃးၵၼ်ဝႃႈ။ ထၢတ်ႈၼႆႉမီးသီႇထၢတ်ႈၵူၺ်း။ ပေႃးထၢတ်ႈလိၼ်ၼႆၵေႃႈ ၼိမ်ၼိမ်၊ ၽူဝ်ၵေႃႈလၢတ်ႈၼိမ် မေးၵေႃႈလၢတ်ႈၼိမ်၊ ဢၼ်ၵႂၢမ်းမၢၼ်ႈဝႃႈ ၶတ်းတီႈတီႈ၊ ဢၼ်ၵႂၢမ်းမၢၼ်ႈလၢတ်ႈဝႃႈ လၢတ်ႈၶတ်းတီႈတီႈ၊ လၢတ်ႈၶတ်းတီႈတီႈလူးၼႆ။ ပေႃးၵႂၢမ်းတႆးၵေႃႈဝႃႈ ၼိမ်ၼိမ်ႁေ ၼိမ်ၼိမ်ႁေလၢတ်ႈဢႃႈ၊ တူဝ်ၼိမ်ၸႂ်ၼိမ် မီးသတိလီလီႁေလၢတ်ႈဢႃႈ၊ သတိသမႃႇထိလီလီႁေလၢတ်ႈဢႃႈ၊ ဢုပ်ႇလီလီ လၢတ်ႈလီလီ၊ တေလၢတ်ႈသင်ၵေႃႈ မီးသတိၼႃႇ ၼႆ။ ပိူၼ်ႈႁွင်ႉဝႃႈ ထၢတ်ႈလိၼ်ၼၼ်ႉၼႃႇ၊ ႁႂ်ႈၼိမ်မိူၼ်ၸိူင်ႉၵွင်းမူးဢႃႈ၊ ၼိမ်ၸုၼ်းၸုၼ်း မိူၼ်ၸိူင်ႉၵွင်းမူးဢႃႈ။ တူဝ်ၼိမ်ၸႂ်ၼိမ်ၼႆႉ ပိူၼ်ႈႁွင်ႉထၢတ်ႈလိၼ်ဢႃႈ။ ၼႃႇ ပေႃးထၢတ်ႈလူမ်းၼႆႉ သမ်ႉမိူၼ်ႁိုဝ်ၼႆ ပေႃးထၢတ်ႈလူမ်းၼႆႉ မိူၼ်ၸိူင်ႉမႄႈၸၢင်ႈၵႃးၼႃႇ။ တင်းသူတင်းႁဝ်း ပူႇပဝ်ႇႁူမ်ႈၸွမ်းၵၼ် ဝႃႈၼၼ်ၼႃႇ၊ ၼၼ်ႉထၢတ်ႈလူမ်းၼၼ်ႉ။ ပေႃးတင်းႁွင်ႉႁေ တင်းၵႃႈႁေ တင်းၵျွၵ်း တင်းတဵၼ်ႈ တင်းဝႅၼ် ၼၼ်ႉပိူၼ်ႈႁွင်ႉထၢတ်ႈလူမ်း ၼႃႇ။ တင်းသူတင်းႁဝ်း ပူႇပဝ်ႇႁူမ်ႈႁွမ်းၵၼ် ဢၼ်ဝႃႈၼၼ်ႉ ပဵၼ်ၵႂၢမ်းပိူၼ်ႈႁွင်ႉၵႂၢမ်းၼၼ်ႉ။ ၵႃႈၵေႃႈၵႃႈ ႁွင်ႉၵေႃႈႁွင်ႉ ဢၼ်ၼၼ်ႉပိူၼ်ႈႁွင်ႉထၢတ်ႈလူမ်းၼႃႇ။ ၼႃႇ ပေႃးထၢတ်ႈလိၼ်ၼႆႉ ၼိမ်ၼိမ် ၶတ်းတီႈတီႈႁေလၢတ်ႈ ယူႇၼိမ်ၼိမ်ႁေလၢတ်ႈ ၼႆႉထၢတ်ႈလိၼ်။ ပေႃးထၢတ်ႈလူမ်း ဢၼ်ဝႃႈ တင်းယုမ်ႉ တင်းၶူဝ် တင်းၵႃႈ တင်းႁွင်ႉၵႂၢမ်း ၵူၼ်းၵႃႈၸွမ်းပႆသင်ႇလွင်းၸိူဝ်းၼႆႉ ႁူႉလႄႈ ႁူႉၼႄႈ ဢဝ်လႄႈ ဢဝ်လႄႈ ဢဝ်ၵျေႃႇၵျေႃႇ ဢဝ်ၵျေႃႇၵျေႃႇ ၵႃးသုင်သုင် ၵျွၵ်းတႅမ်ႇတႅမ်ႇ ၵျွၵ်းသုင်သုင် ဢဝ်တႅမ်ႇတႅမ်ႇ ၵျွၵ်းသုင်သုင် ၼႃႇ တင်းႁုၼ်ႉတင်းၶူဝ်ၼၼ်ႉႁွင်ႉ ထၢတ်ႈလူမ်းၼၼ်ႉ။ ၵျေႃႇၼႃႇ ပေႃးပဵၼ်ပွႆးသင်ႇလွင်းၼႆႉ တင်းၵွင်တင်းမွင်း ႁႆႇၵွင်ၵူၼ်းယဝ်ႉ မႄႈယိင်းၵေႃႈၵႃႈ ၵူၼ်းၸၢႆးၵေႃႈၵႃႈ ထုင်ႉၸၢမ်ႇတႆးႁဝ်းၼႆႉ လီထီႉၼိုင်ႈဢႃႈ ၼႂ်းလူၵ်ႈၼႆႉ။ ၼႂ်းၵမ်ႇၽႃႇၼႆႉ ႁႂ်ႈမိူၼ်တႆးၼႆႉ မီးႁႂ်ႈၽႂ်ၵေႃႈ ပဵၼ်တႆးၼႆႉ ၵျေႃႇႁႂ်ႈပိူၼ်ႈၼေႃႈ၊ ပဵၼ်တႆးၼႆႉ လီလိူဝ်ပိူၼ်ႈၼေႃႈ၊ ပဵၼ်တႆးၼႆႉ ၵျႃႉလိူဝ်ပိူၼ်ႈၼေႃႈ၊ ပဵၼ်တႆးၼႆႉ ထုင်ႉၸၢမ်ႇလီလိူဝ်ပိူၼ်ႈ၊ ၽိင်ႈငႄႈၽိင်ႈထုင်းလီလိူဝ်ပိူၼ်ႈၼႃႇ။ ၼႂ်းၵမ်ႇၽႃႇၼႆႉ မီးတႆးႁဵတ်းပွႆးသင်ႇလွင်း ႁိူဝ်ႈႁိူင်းပိူင်းသႂ် မီးၸိုဝ်ႈမီးသဵင် မီးဢူမီးၽုင်း မီးငိုၼ်းမီးၶမ်း မီးၸူၵ်ႈမီးလၢပ်ႈ မီးၽိင်ႈထုင်းဢၼ်လီၼႃႇ။ ဢေႃႈၶႃႈ ၵမ်းၼႆႉႁမ်ႉ ထၢတ်ႈလိၼ်ၼႆႉ ၼိမ်ၼိမ်၊ ထၢတ်ႈလူမ်းၼႆႉ တဵၼ်ႈၼႃႇ တူင်ႉတူင်ႉတဵၼ်ႈတဵၼ်ႈ ထၢတ်ႈလူမ်းၼႆႉ။ ထၢတ်ႈၾႆးဢမ်ႇပဵၼ်ႁိုဝ်ၼႆ ထၢတ်ႈၾႆးၼႆႉ ပၢၵ်ႇၸႃႉသဵင်ၸၢင် ၶိုၼ်ႈ ႁိုတ်ႉႁၢတ်ႇၸၢတ်ႈသႂ်ႈ ၸိူင်ႉၼႆၼႃႇ ပိူၼ်ႈႁွင်ႉထၢတ်ႈၾႆးဢႃႉၼႆၼႃႇ ပိူၼ်ႈႁွင်ႉထၢတ်ႈၾႆးဢႃႉ။ ပေႃးထၢတ်ႈၼမ်ႉသမ်ႉပဵၼ်ႁိုဝ်ၼႆ ပေႃးထၢတ်ႈၼမ်ႉၼႆ မိူၼ်မၢဝ်ႇတင်းသၢဝ်ၵဝ်းၵၼ်ၼၼ်ႉ ၵမ်းၼႆႉ သူတွင်ႈတေယူႇၼႆ ယူႇ မႃးလႄႈ ပေႃးတၼ်းၵေႃႈ ပိူၼ်ႈၶိၼ်းၵၼ်ဝႆႉၼႃႇ ၵူၼ်းမိူင်းလွႆၼႆႉ။ ပေႃးဝႃႈယူႇၼႆ ပွင်ႇဝႃႈ တွင်ႈတေၵဝ်းၵၼ်ၼႆ ၵမ်းၼႆႉၼႆၼႃႇ။ ပေႃးႁဝ်းမႃးလႄႇ တွင်ႈတေဢုပ်ႇႁဝ်းၼႄႇ ဝႃႈၼႆဝႃႈ။ ပေႃးသၢဝ်ဝႃႈ ဢုပ်ႇ မႃးလႄႈၼႆၵေႃႈ ဢုပ်ႇၵၼ်တင်းၶိုၼ်းဢႃႉ။ ပႂ်ႉႁူဝ်ၽီၾႆးတင်းၶိုၼ်းဢႃႉ။ ပေႃးမိူင်းတေလႅင်းဢႃႉ မွၵ်ႈ 4 မူင်းၵႆႇၶၼ်ၼႆႉ သၢဝ်လူဝ်ႇၵႂႃႇတမ်ၶဝ်ႈဢႃႉ။ သၢဝ်ၵေႃႈလူဝ်ႇၵႂႃႇႁုင်ၶဝ်ႈဢႃႉ။ မၢဝ်ႇၵေႃႈမိူဝ်းၵမ်းၼႆႉ ပေႃး 4 မူင်းမိူဝ်း ဢုပ်ႇၵၼ်တင်းၶိုၼ်း ဢမ်ႇလပ်းဢမ်ႇၼွၼ်း လီဢၢမ်းၸႃႉ မၢဝ်ႇတင်းသၢဝ်ၼႆႉ။ ပေႃးၵၢင်ၼႂ်ႁဵတ်းၵၢၼ်လႆႈတင်းဝၼ်းၼေႃႈ ၽူႈယိင်းၵေႃႈလုၵ်ႉတမ်ၶဝ်ႈ တဵၵ်းၼမ်ႉတမ်ၶဝ်ႈ ႁုင်ၶဝ်ႈ ႁုင်ၽၵ်း ႁဵတ်းသူၼ်လႆႈယူႇတင်းဝၼ်း ဢမ်ႇၶႂ်ႈၼွၼ်း။ ၵူၼ်းၸၢႆးၵေႃႈသမ်ႉ မိူဝ်းႁဵတ်းၵၢၼ်ႁဵတ်းငၢၼ်းၼေႃႈ ဢမ်ႇၶႂ်ႈၼွၼ်း။ ဢၢမ်းၸႃႉၼႃႇ မၢဝ်ႇတင်းသၢဝ်ၼႆႉၼႃႇ။ ႁဝ်းၵေႃႈပဵၼ်မၢဝ်ႇမႃး ႁဝ်းၵေႃႈလႆႈၵဝ်းသၢဝ်မႃး မိူဝ်ႈၵေႃႉလဵၵ်ႉၼႃႇ ပဵၼ်ၸိူင်ႉၼၼ်ၼႃႇ ၼႃႇ ဢမ်ႇၶႂ်ႈလပ်း ဢမ်ႇၶႂ်ႈၼွၼ်း။ ပိူၼ်ႈဝႃႈ မၢဝ်ႇဢမ်ႇႁူႉၼၢဝ် သၢဝ်ဢမ်ႇႁူႉမႆႈၼႆႉၼႃႇ။ ၵမ်းၼႆႉႁဝ်း ႁဝ်းမႃးတူၺ်းထႅင်ႈ တူဝ်ၼပ်ႉဢၼ်တေၶႅမ်ႉ ဢၼ်ၶႅမ်ႉၶႅမ်ႉ ဢၼ်ႁဝ်းၶႃႈတေမႃးပၼ်သူၸဝ်ႈၼႆႉသမ်ႉ 4629 ၼႃႇ။ 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈၼႆႉ။ ၵမ်းၼႆႉ ႁဝ်းၶႃႈဢဝ် 46 မႃးပိုတ်ႇသႂ်ႇပၼ်သူၸဝ်ႈ 4629 ၼႃႇ။ 29 ၼႆႉတႄႉ တေလႆႈၸပ်းၵၼ်ၶႃႈၼႃႇ။ တွင်းဝႆႉၵူႈၵေႃႉၼႃႇ။ 29 ၼႆႉ တေဢမ်ႇလႆႈၽၢတ်ႇၶႃႈ။ တေလႆႈပဵၼ် 29 တိၵ်းတိၵ်းဢႃႉ။ တႄႇဝႃႈ ဢၼ်တီႈ ဢၼ်တၢင်းပၢႆ ဢဝ်မႃးလေႃးၼႆႉ မိူဝ်ႈၵႆႈၼႆႉ 629 ၼႃႇ။ ပေႃး 629 ႁႂ်ႈမႃးထႅင်ႈ 4629 ၼႆလႆႈယူႇၶႃႈၼေႃႈ။ ႁႂ်ႈလႆႈထႅင်ႈတူဝ်ၼႃႇ ၶႃႈတေတႅမ်ႈပၼ်ၼႃႇ။ ပေႃးသူၸဝ်ႈတူၺ်းလၢႆးၵၢၼ်လုင်းသႅင်မိူင်းလီၼႆႉ သူၸဝ်ႈႁၼ်ယူႇၼႃႇ။ ႁဝ်းတႅမ်ႈဝႆႉဢႃႉ တႅမ်ႈထႅင်ႈတူဝ် ဢၼ်တီႈ ဢၼ်တၢင်းပၢႆ ဢဝ်မႃးလေႃးၼႆႉ မိူဝ်ႈၵႆႈၼႆႉ 629 ၼႃႇ။ ပေႃး 629 ႁႂ်ႈမႃးထႅင်ႈ 4629 ၼႆလႆႈၶႃႈၼေႃႈ။ ႁႂ်ႈလႆႈထႅင်ႈတူဝ်ၼႃႇ ၶႃႈတေတႅမ်ႈပၼ်ၼႃႇ။ ပေႃးသူၸဝ်ႈတူၺ်းလၢႆးၵၢၼ်လုင်းသႅင်မိူင်းလီၼႆႉ သူၸဝ်ႈႁၼ်ယူႇၼႃႇ။ ႁဝ်းတႅမ်ႈဝႆႉဢႃႉ တႅမ်ႈထႅင်ႈတူဝ် ႁဝ်းၶႃႈတႅမ်ႈပၼ်ၼႃႇဝႃႈ ၶိုၼ်ႈၵႂႃႇ သူၸဝ်ႈတူၺ်းလႃႈ 4629 ဢၼ်ၼႆႉၵေႃႈ ႁႂ်ႈမိူၼ်ႁဝ်းၶႃႈတႅမ်ႈၼႆႉၼႃႇ ႁႂ်ႈမိူၼ်ႁဝ်းတႅမ်ႈလီလီ။ ပေႃးသူၸဝ်ႈၵႂႃႇယူႇ ႁႃမိူင်းလႂ်ၵေႃႈ ယူႇမိူင်းၼၼ်ႉၼႃႇ။ ပေႃးဝႃႈလုၵ်ႈၶႃႉ ဢၼ်လုၵ်ႈၶႃႉၶႃႈၼႆႉ ၵူၼ်းဢၼ်ႁဵတ်းၵေႃႉၶႃႈၼႆႉ တႆးၵေႃႉၶႃႈၼႆႉ ၶဝ်ယူႇၼႂ်းမိူင်းတႆး ၶဝ်ယူႇတွင်ႇၵျီး ၶဝ်ထူဝ်းမႃး လုၵ်ႉတွင်ႇၵျီးထူဝ်းမႃး။ မၢင်ၵေႃႉယူႇၵႃလိၵုၼ်ႁိင်းၵေႃႈထူဝ်းမႃး၊ မၢင်ၵေႃႉယူႇလႃႈသဵဝ်ႈ ၶဝ်ၵေႃႈထူဝ်းမႃး၊ ယူႇၵျွၵ်ႉမႄး ၶဝ်ၵေႃႈထူဝ်းမႃး၊ ယူႇၼမ်ႉသၼ်ႇ ယူႇမိူင်းမၢဝ်း ယူႇမူႇၸေႊၼမ်ႉၶမ်း ၶဝ်ၵေႃႈထူဝ်းမႃး၊ ယူႇတၢင်ႉယၢၼ်း ၶဝ်ၵေႃႈထူဝ်းမႃး။ ၵူၼ်းႁူႉၸၵ်းၶႃႈ မၼ်းမီးၵူႈမိူင်း။ ၶႃႈႁဝ်းတႄႉ ယူႇၵဵင်းမႆႇၶႃႈ၊ ၶႃႈယူႇတီႈၼႆႈလၢတ်ႈၼႆႉ ၼႂ်းမိူင်းထႆးၵေႃႈ မီးၵဵင်းမႆႇ မီးၵုင်းထဵပ်ႈ မီးၽတ်ႉထယႃး ၶျူၼ်းပူႇရီႇ ႁၢတ်ႇယႂ်ႇ ရၼွင်း ၸိူဝ်းၼႆႉပဵၼ်တႆးၵေႃႉၶႃႈ ၵူႈတီႈၵူႈတၢင်းၶႃႈ။ တႆးၵေႃႉၼမ်ၼႃႇၶႃႈ တႆးၵေႃႉၼမ်။ တႆးၵေႃႉၶႃႈ ၼႂ်းၶိူင်ႈၶႃႈၼႆႉ ၶႃႈ တႆးၵေႃႉၶႃႈၼႆႉ မၼ်းမီးပဵၼ် ၸမ်ၸမ် 50,000 ၵေႃႉၶႃႈ၊ ၸမ်ၸမ် 50,000 ၵေႃႉၼႃႇ၊ မီး 40,000 ပၢႆၶႃႈ။ ၼႂ်းၽဵတ်ႉၶႃႈၼႆႉၼႃႇ ၼႂ်းၽဵတ်ႉ။ ပေႃးၼႂ်းၾဵတ်ႉပုၵ်ႉသမ်ႉ ပေႃးၼႂ်းၾဵတ်ႉပုၵ်ႉၼႆႉသမ်ႉ မီးႁႃႈၶိူင်ႈ၊ ၼိုင်ႈၶိူင်ႈၶႃႈ မီး 5,000။ ၼႂ်းၾဵတ်ႉပုၵ်ႉၶႃႈ မီးတႆးၵေႃႉ 2,500 ၶႃႈ။ တႆးၵေႃႉၶႃႈ ၼႂ်းၾဵတ်ႉပုၵ်ႉ မီး 2,500။ တႆးၵေႃႉၼႂ်းၽဵတ်ႉ ထႅင်ႈမီး 40,000 ပၢႆ။ ၶႃႈမီးတႆးၵေႃႉၼမ် ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႃႈလၢတ်ႈၼိုင်ႈပွၵ်ႈၼႆႉ လႆႈၵႂႃႇၸွတ်ႇတင်းၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈလၢတ်ႈ ႁႂ်ႈယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈၼႃႇ။ ပေႃးဝႃႈယူႇၵဵင်းမႆႇၵေႃႈ သိုဝ်ႉတီႈလုင်းသြႃႇၶူးမိူင်းလီ လုင်းသြႃႇၶူးမိူင်းလီၶၢႆ။ ပေႃးဝႃႈယူႇၵုင်းထဵပ်ႈၼႆၵေႃႈ သင်ႇမႃးၵေႃႈလႆႈ တေသူင်ႇပႆသၼီးပၼ်ၼႃႇ။ တႄႇဝႃႈ ပေႃးဝႃႈယူႇမိူင်းတႆးႁဝ်း ယူႇၵႃလိ ၵုၼ်ႁဵင် ယူႇလွႆလႅမ် ပၢင်လူင် ယူႇလၢႆးၶႃႈ ယူႇမိူင်းသူႈ ယူႇတွင်ႇၵျီး ယူႇၵျွၵ်ႉမႄး ယူႇလႃႈသဵဝ်ႈ ယူႇမူဝ်ႇၸေႊ ၼမ်ႉၶမ်း ယူႇတၢင်ႉယၢၼ်း ပေႃးၸိူင်ႉၼၼ်တႄႉ သိုဝ်ႉၶိုၼ်းၵႃႈပုၼ်ႉ ဢၼ်ၵႆၵၼ်ၼႃႇၼေႃႈ။ တူၺ်းႁေသိုဝ်ႉၶႃႈၼႃႇ ၶႃႈလၢတ်ႈၼႄသူၸဝ်ႈဢႃႈ။ ဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းၶႃႈႁဝ်းဢဝ်မဵတ်ႉတႃႇ မႃးတွၼ်ႈပၼ်ၵူၼ်းယိင်း ႁႂ်ႈၵူၼ်းယိင်းဢမ်ႇၺႃးပေႃႉ ဢမ်ႇၺႃးပိတ်ႉ ၵူၼ်းယိင်းဢမ်ႇၺႃးလႃႇ ၵူၼ်းၸၢႆးဢမ်ႇပေႉၵိၼ်မႄႈယိင်းယဝ်ႉၼႃႇ။ တင်ႈတႄႇဝၼ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ ဢၼ်ၵူၼ်းၸၢႆးပေႉၵိၼ်မႄႈယိင်းၼၼ်ႉ မၼ်းမူတ်းမိူဝ်ႈၼႆႉၶႃႈ။ မူတ်းဢႃႈ မူတ်းၵၢပ်ႈ မူတ်းၶဵတ်ႇၼႆႉ မူတ်းဝၼ်းၼႃႇ ၼႃႇ မူတ်းဢႃႇယုဢႃႈ ၵႂၢမ်းထႆးပိူၼ်ႈဝႃႈ မူတ်းဢႃႇယုဢႃႈ ၼႃႇ မူတ်းဢႃႈ မဵဝ်း တင်ႈတႄႇၼႆႉ မီးတႄႇဝၼ်းႁၵ်ႉၵၼ်ၵႄႈ ၼႂ်းၵႃႈၼႃႈၼႆႉ မီးဝၼ်းတႃႇတေႁၵ်ႉၵၼ်ၵူၺ်းၶႃႈ။ မီးဝၼ်းႁၵ်ႉၵၼ်ၵႄႈ ႁၵ်ႉၵၼ် ၵူၼ်းၼႂ်းၵမ်ႇၽႃႇၼႆႉ ပိူၼ်ႈဢဝ်မဵတ်ႉတႃႇႁဵတ်းၵေႃႉၵၼ်ၼႃႇ ပိူၼ်ႈဢမ်ႇၸႂ်ႉတေႃးသ။ တေႃးသဢမ်ႇဢွၼ်လီ တေႃးသဢမ်ႇဢွၼ်လီ ၸၢင်ႈပၼ်ၶီၵူၺ်းလႄႈ ၼႆႉမီးၼႂ်းထမ်ႇမၸၵ်ႉၵျႃႇၼႃႇ။ ပေႃးၽႂ်ႁေႃးထမ်ႇမၸၵ်ႉၵျႃႇၼႆႉ ႁူႉၵႂၢမ်းၶဝ်ၼႆႉ မႃႇၼ တေႃးသ ဢမ်ႇဢွၼ်လီ ၸၢင်ႈဢွၼ်ၶီၵူၺ်းလႄႈ ၼႆဝႃႈ။ မႃႇၼ တေႃးသၼႆႉ ဢမ်ႇပၼ်ၽွၼ်းလီ မၼ်းပၼ်တၢင်းၶီၵူၺ်း ၼႆဝႃႈ။ တၢင်းၶီၵေႃႈ ပဵၼ်တုၵ်ႉၶၼၼ်ႉၼႃႇ။ မႃႇၼ တေႃးသၼႆႉ မၼ်းပၼ်တုၵ်ႉၶၵူၺ်းဝႃႈ။ ၵူၼ်းဢၼ်ၵႆႉတေႃးသယႂ်ႇၼႆႉ တၢႆၸဝ်ႉၼႃႇ ၼႃႇ ၸဵဝ်းတၢႆ ၵူၼ်းတေႃးသယႂ်ႇၼႆႉ။ ႁဝ်းၶႃႈတူၺ်းသၢမ်ၵူၵ်း ႁဝ်းၶႃႈတူၺ်းသၢမ်ၵူၵ်း ပိူၼ်ႈႁွင်ႉဝႃႈ သၢမ်ၸုမ်းဢႃႈ ၵႂၢမ်းတႆးႁဝ်း ၵႂၢမ်းတႆးဝႃႈ သၢမ်ၸုမ်း။ ႁဝ်းၶႃႈတူၺ်းၼင်သၢမ်ၸုမ်းၼႆႉ ႁဝ်းၶႃႈတူၺ်းၸိူင်းၶဝ် ၵူၼ်းၵျႃႉၵေႃႉၼႆႉ မၼ်းၵျႃႉၼႃႇ မၼ်းပဵၼ်သြႃႇပေႇတၢင်ႇၸွမ်း မၼ်းပဵၼ်ၽူႈၸတ်းၵၢၼ်သိုၵ်းၸွမ်း ၼၼ်ႉၼႃႇ ၸိုဝ်ႈဝႃႈ ၶူင်ပဵင်ႇၼႃႇ ၶူင်ပဵင်ႇ ၵူၺ်းၼႃႇ ၽူႈၼႂ်းသိုၵ်းပိုၼ်းတႆးၶဝ် ၵူၼ်းတႅမ်ႈပိုၼ်းတႆးတႄႉ တႅမ်ႈဝႃႈ ၶဵဝ်ၵေႃႇလႅင်ၼႃႇ။ ႁဝ်းႁၼ်ၵူၼ်းလူင်တႆး ဢၼ်တႅမ်ႈပိုၼ်းတႆး တႅမ်ႈဝႃႈ ၸိုဝ်ႈၶဵဝ်ၵေႃႇလႅင်။ မၼ်းၵိူတ်ႇတီႈလွႆငိူၵ်ႈၼွၼ်း ၼႂ်းမိူင်းၶႄႇ။ ၶဵဝ်ၵေႃႇလႅင်ၼႆႉ ပဵၼ်ၸိုဝ်ႈတႆးၵႃႈ။ ၵမ်းၼႆႉ ၶႄႇၶဝ်ႁွင်ႉ ၶဵဝ်ၵေႃႇလႅင် ႁမ်ႉဢမ်ႇပီႈ။ ၶႄႇၶဝ်ၸမ်ႉတႅမ်ႈဝႃႈႁိုဝ် တႅမ်ႈဝႃႈ ၵျူးၵေႃႇလႅင် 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 ၼႆဝႃႈ ၶႄႇတႅမ်ႈၼႃႇ။ ၵူၼ်းၵေႃႉၼႆႉ မီးသၢမ်ၸိုဝ်ႈၶႃႈ မီးသၢမ်ၸိုဝ်ႈ။ ဢၼ်တႆးႁွင်ႉဝႃႈ ၼႂ်းပိုၼ်းတႆး ဢၼ်ပိုၼ်းၵဝ်ႇပိုၼ်းၵႄႇ တႅမ်ႈဝႃႈ ၶဵဝ်ၵေႃႇလႅင်ၼႃႇ ၶဵဝ်ၵေႃႇလႅင်။ ဢၼ်ၼႆႉပဵၼ်ၵူၼ်းလူင်တႆးတႅမ်ႈ ၵူၼ်းတႅမ်ႈပိုၼ်းတႆးၶဝ်တႅမ်ႈ။ ဢၼ်တီႈ ၵျူးၵေႃႇလႅင်ၼႆႉသမ်ႉ ၶႄႇတႅမ်ႈ မၢၼ်ႈတႅမ်ႈၼႃႇ ၶႄႇတႅမ်ႈ မၢၼ်ႈတႅမ်ႈ မၢၼ်ႈၵေႃႈဝႃႈၼၼ်ၼႃႇ ၵျူးၵေႃႇလႅင်ၼၼ်ႉၼႃႇ။ ၵမ်းၼႆႉ ႁမ်ႉမႃးတူၺ်းထႅင်ႈ ၼႂ်းမိူင်းထႆးၼႆႉ ၶဝ်သမ်ႉႁွင်ႉဝႃႈ ၶူင်ပဵင်ႇၼႃႇၶႃႈ။ ဢၼ်ၼႆႉ ၵူၼ်းမိူင်းထႆးႁွင်ႉဝႃႈ ၸိုဝ်ႈၶူင်ပဵင်ႇ။ ၵူၼ်းၵေႃႉၼႆႉၼႆႉ တေႃးသယႂ်ႇ မၼ်းတေႃးသယႂ်ႇ မၼ်းၵေႃႈၸဵဝ်းတၢႆ ဢသၢၵ်ႈ 54 တၢႆဢဝ်ၶႃႈ။ တႆးၵေႃႉမၼ်း ဢၼ်တေႃးသယႂ်ႇလိူဝ်မၼ်းၵေႃႈ သမ်ႉတၢႆၸဝ်ႉၼႃႇ။ တႆးၵေႃႉယႂ်ႇ တႆးၵေႃႉမၼ်း ဢၼ်တႆးၵေႃႉၵျႃႉမိူၼ်မၼ်းၼႃႇ တႄႉဝႃႈ ဢမ်ႇပဵင်းမၼ်းၵေႃႈ ၼၼ်ႉသမ်ႉၸိုဝ်ႈ ၸဵဝ်ယီႉၼႃႇ။ ၸဵဝ်ယီႉၼႆႉ ပဵၼ်သိုၵ်းၽၢႆႇၵၢင်တၢင် ၼၼ်ႉၵေႃႈ တေႃးသယႂ်ႇၼႃႇ။ ပေႃးတေႃးသယႂ်ႇၼႃႇ ပေႃးၸႂ်လမ်မႃးၼႆႉ ၵၼ်လိူတ်ႈပေႃးဢွၵ်ႇၼႃႇ ၼၼ်ႉၵေႃႈ တၢႆၸဝ်ႉၶႃႈၼႃႇ။ ၵူၼ်းတေႃးသယႂ်ႇၼၼ်ႉ တၢႆၸဝ်ႉ။ ၵမ်းၼႆႉ ၶဝ်မီးသၢမ်ၵေႃႉၶႃႈ ၵူၼ်းၶႅၼ်ႇမိူဝ်ႈၼၼ်ႉ ႁဝ်းၶႃႈလၢတ်ႈၼႆႉ မီးသၢမ်ၵေႃႉ တင်းမူတ်းၼႆႉ မီး 300 ပၢႆ တူဝ်ၵူၼ်းၵျႃႉလၢႆလၢႆ။ ဢၼ်ႁဝ်းၶႃႈလၢတ်ႈၼႆႉ သၢမ်ၵေႃႉၼႆႉ ပဵၼ်ၵူၼ်းတေႃးသယႂ်ႇ ႁႂ်ႈလႆႈယိပ်းသိုၵ်း။ ၵမ်းၼႆႉသမ်ႉ ၵေႃႉထီႉသၢမ်ၼႆႉသမ်ႉ ပဵၼ်ၵူၼ်းၸႂ်ယဵၼ် ၸႂ်ယၢဝ်း ၸႂ်ယဵၼ်ၼႃႇ။ ၵေႃႉၼၼ်ႉသမ်ႉၸိုဝ်ႈ ပိူၼ်ႈႁွင်ႉဝႃႈ မႃၸိင်ႉၸွၵ်ႇဝႃႈ ၸိုဝ်ႈလဵၼ်ႈ မႃၸိင်ႉၸွၵ်ႇ ၸိုဝ်ႈလဵၼ်ႈၼႃႇ ဢၼ်ပိူၼ်ႈတၢင်ႇၸိုဝ်ႈၼႆႉ။ ၵူၺ်းၼႃႇ ၸိုဝ်ႈဢၼ်ပိူၼ်ႈတႄႉတႄႉတႄႉ ပိူၼ်ႈႁွင်ႉဝႃႈ သူႇမႃႇဢီႇ ၼႆဝႃႈ။ သူႇမႃႇဢီႇၼႆႉ ပဵၼ်ၵူၼ်းၸႂ်ယဵၼ်ၶႃႈ ပဵၼ်ၵူၼ်းၸႂ်ယဵၼ်။ ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းၸႂ်ၼိမ် ၵွပ်ႈပိူဝ်ႈၸိူင်ႉၼၼ်လႄႈ ဢသၢၵ်ႈယၢဝ်းၼႃႇ ယူႇ 70 ပၢႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈဝႃႈ မႃႇၼ တေႃးသ ဢမ်ႇပၼ်ၽွၼ်းလီၼႆၼႆႉ ႁဝ်းၶႃႈလၢတ်ႈၼႄလႄႈ တူဝ်ယၢင်ႇၶႃႈ။ ၵူၼ်းၶႅၼ်ႇ ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းႁူႉ ၵွပ်ႈပိူဝ်ႈတေႃးသယႂ်ႇလႄႈ တၢႆၸဝ်ႉၼႃႇ။ ၼႂ်းလုမ်ႈၾႃႉမိူင်းၶူင်းၵၢင်ၼႆႉ ၽႂ်လႂ်ပဵၼ်ၵူၼ်းတေႃးသယႂ်ႇ ၽႂ်လႂ်ပဵၼ်ၵူၼ်းၸႂ်ပိတ်းၸႂ်ၵျၢမ်း ၵေႃႉၼၼ်ႉတၢႆ တၢႆဢွၼ်တၢင်းၶႃႈ။ သူၸဝ်ႈပႂ်ႉတူၺ်းလႃႈ ၵူၼ်းတေႃးသယႂ်ႇ ၵူၼ်းၸႂ်ပိတ်းၸႂ်ၵျၢမ်း ၵူၼ်းၵေႃႉၼၼ်ႉတၢႆဢွၼ်တၢင်း။ ၵူၼ်းၵေႃႉဢၼ်ၸႂ်ယဵၼ် ဢမ်ႇမီးတေႃးသ ၵူၼ်းၵေႃႉၼၼ်ႉၸႂ်ယၢဝ်းၶႃႈ။ ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းၸႂ်လီ။ ၵူၼ်းၸႂ်လီ ၵူၼ်းၸႂ်ယၢဝ်းၼၼ်ႉ ၼၢၼ်းတၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ လူဝ်ႇပဵၼ်ၵူၼ်းၸႂ်ယဵၼ်ၶႃႈ။ လူဝ်ႇလႆႈပဵၼ်ၵူၼ်းၸႂ်ယဵၼ် ၸႂ်ယၢဝ်း။ ထူဝ်ႇၽူႈမီးၼႂ်းတူႈယဵၼ်ၼမ်ၼႃႇ ဢဝ်ၵႂႃႇ။ ၼႆလႄႈ ႁဝ်းၶႃႈၶႂ်ႈဢုပ်ႇၸွမ်း ပေႃႈမႄႈပီႈၼွင်ႉၶဝ် ၵူၼ်းၵူႈၵေႃႉ ယႃႇပေၸႂ်ႉတေႃးသၼႃႇ။ ပေႃးၵႆႉဢွၵ်ႇတေႃးသၼႆႉ တေႃးသ မေႃးႁၼႆႉ ပေႃးၵႆႉဢွၵ်ႇၼႃႇၼႆႉ တီႈၼႂ်းမိူင်းထႆးၼႆႉ ၶဝ်ဝႃႈ ပဵၼ်ၵိၼ်ႇသႃႇၼႆၶဝ်ဝႃႈ ၼႆႉပဵၼ်သႃႇဝုၼ်ႇၶဝ်ဝႃႈ ပဵၼ်ၵိၼ်ႇသႃႇ ပဵၼ်မရဵင်းၼႆဝႃႈ ပေႃးၵူၼ်းၵႆႉတေႃးသဢွၵ်ႇၼႆႉ ဢၼ်ၼႆႉပဵၼ်ၽၢႆႇသႃႇဝုၼ်ႇၶဝ်ဝႃႈ သႃႇဝုၼ်ႇသႃႇမႃႉၶဝ်ဝႃႈ ပေႃးၽႂ်ၵႆႉတေႃးသဢွၵ်ႇၼႃႇ ပေႃးၽႂ်ၵႆႉၸႂ်လမ်ၼႃႇ ပဵၼ်မရဵင်း ပဵၼ်ၵိၼ်ႇသႃႇၼႃႇ။ ဢၼ်ၼႆႉၵေႃႈ ပဵၼ်သႃႇဝုၼ်ႇသႃႇမႃႉၶဝ်လၢတ်ႈၶႃႈၼေႃႈ။ ဢၼ်ႁဝ်းၶႃႈႁၼ်ပဵၼ်ၵူၼ်းသိုၵ်းတႄႉ ပေႃးပဵၼ်ၵူၼ်းတေႃးသယႂ်ႇ ၸႂ်ပိတ်းၸႂ်ၵျၢမ်းတႄႉ မၼ်းတၢႆ မၼ်းႁိုင်ၶႃႈ မၼ်းၸဝ်ႈတၢႆ ႁဵတ်းၼႆ။ ၼႆႉၵေႃႈ ႁဝ်းၶႃႈမႃးတွၼ်ႈမၢႆၽူင်းဢၼ် ယႃႇႁႂ်ႈပိူၼ်ႈပေႃႉၵူၼ်းယိင်းၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းၸၢႆးၼႆႉၵေႃႈ ၶဝ်တေႃးသ မေႃးႁၼၼ်ႉၵၼ်ၼေႃႈ။ တေႃးသ မေႃးႁ တေႃးသၼႆႉ လိူတ်ႇလိူတ်ႇမႆႈမႆႈၶႃႈ။ မေႃးႁ ဢၼ်ဝႃႈ လပ်းသိင်ႇၽိတ်းၶႃႈ ဢမ်ႇႁၼ်သင်။ ၵႂၢမ်းပႃႇလိၶႃႈ တေႃးသ မေႃးႁၼႆႉ တေႃးသၼႆႉ လိူတ်ႇလိူတ်ႇမႆႈမႆႈ။ မေႃးႁ ဢၼ်ဝႃႈၼၼ်ႉ ဢမ်ႇႁၼ်သင်ၶႃႈ လပ်းသိင်ႇၽိတ်းဢႃႉ ၼၼ်ႉၼႃႇ ပိူၼ်ႈႁွင်ႉမေႃးႁ။ ပေႃးၶဝ်သွင်ၵေႃႉၼႆႉ ဢွၵ်ႇမႃးၸွမ်းၵၼ် ပိူၼ်ႈၼႆတႄႉ ၼႂ်းမိူင်းၵူၼ်းၼႆႉ ဢမ်ႇႁၼ်ၽႂ်ၼႃႇ လပ်းသိင်ႇၽိတ်း ပိင်ႇၺႃႇဢၼ်ဝႃႈၵေႃႈ ဢမ်ႇမီး ႁၢႆမူတ်းဢႃႉ ပေႃးဢွၵ်ႇမႃးၸွမ်းၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇႁႂ်ႈမီးတေႃးသ ပေႃးမီးၵေႃႈ ယိူၼ်ႉလႆႈလႆႈၼႃႇ ယိူၼ်ႉလႆႈလႆႈ ၶၼ်ႇတီႇ ယိူၼ်ႉဢဝ်။ ၵမ်းၼႆႉ ႁဝ်းၶႃႈ မႃးပၼ်မၢႆၽူင်းဢၼ် ႁႂ်ႈၵူၼ်းၸၢႆးႁၵ်ႉၼေႃႈ ႁႂ်ႈၵူၼ်းၸၢႆးႁၵ်ႉ။ မိူဝ်ႈဝႃးၼႆႉသမ်ႉ မီးၵူၼ်းဢၼ်ထုၵ်ႇႁူၺ်ၼၼ်ႉ သမ်ႉႁူႉၸၵ်းလုင်းသြႃႇၼၼ်ႉ ၵူၼ်းဢၼ်ထုၵ်ႇႁူၺ် ပၢတ်ႈၼႆႉ လႆႈ 6 လၢၼ်ႉၼၼ်ႉၼႃႇ ပဵၼ်ပီႈၼွင်ႉတႆးႁဝ်းၼႆႉ လႆႈ 6 လၢၼ်ႉ လႆႈသွင်ဝႂ်ဢႃႉ လႆႈသွင်ဝႂ် လႆႈ 12 လၢၼ်ႉ လႆႈသွင်ဝႂ် ၼၼ်ႉပဵၼ်ပီႈၼွင်ႉတႆး။ မႃးလႄႇလုင်းသြႃႇ လုင်းသြႃႇထၢမ်ဝႃႈ သူႁဵတ်းႁိုဝ် သူထုၵ်ႇႁူၺ်ၼႆႉ မၼ်းဝႃႈ ဢလူဝ်း ၶႃႈထုၵ်ႇတႃႇသေႇဢႃႉ ၶႃႈဢမ်ႇလၢတ်ႈၽႂ်ၵူၺ်း ၶႃႈထုၵ်ႇတႃႇသေႇ။ ၵူၺ်းၵႃႈ ၶႃႈထုၵ်ႇၼႆႉ ထုၵ်ႇၵႄႇၼႃႇ ထုၵ်ႇသွင်တူဝ် သၢမ်တူဝ် သွင်တူဝ် သၢမ်တူဝ်ၼႆႉ ၶႃႈထုၵ်ႇတႃႇသေႇယဝ်ႉ။ ဢၼ်တီႈဢမ်ႇထုၵ်ႇၼႆႉ ၵမ်းၵႄႇၵႄႇ ၶႃႈထုၵ်ႇၵမ်းၼမ်ဢႃႉ ၶႃႈထုၵ်ႇသွင်တူဝ် သၢမ်တူဝ် မၼ်းလႆႈၼမ် မၼ်းလႆႈႁဵင် သွင်ႁဵင် မၼ်းလႆႈႁၢဝ်ႈႁဵင် ၸိူင်ႉၼႆလႄႈ ၶႃႈဢမ်ႇလၢတ်ႈၽႂ်ၼႃႇ။ ဢၼ်ၼႆႉလႆႈၼမ်ၼႆ ပိူၼ်ႈႁူႉ ပေႃးဢမ်ႇလႆႈၼမ်ၼႆ ၽႂ်ဢမ်ႇႁူႉလူး ၶႃႈဢမ်ႇလၢတ်ႈၽႂ် ဝႃႈၸိူင်ႉၼၼ်။ ႁဝ်းလုင်းသြႃႇထၢမ်ဝႃႈ သူႁဵတ်းႁိုဝ် သူၵႆႉပွၵ်ႈထီႇၵႃႈလႃႇ မၼ်းဝႃႈ ၼင်ႈၸိူင်ႉၸဝ်ႈသုၶမ်းဝၢင်းဝႃႈ ၼင်ႈတြႃးႁႂ်ႈၼၼ်ႉဝႃႈ ၼင်ႈတြႃး။ ၵူၺ်းၵႃႈ ၼင်ႈတြႃးၵေႃႈၼႆႉ မၼ်းတူၺ်းႁင်ၶႃႈ မၼ်းတူၺ်းလူမ်းၶဝ်ႈလူမ်းဢွၵ်ႇ ဢမ်ႇတူၺ်းၶႃႈဝႃႈ လူမ်းၶဝ်ႈလူမ်းဢွၵ်ႇၵေႃႈ ဢမ်ႇတူၺ်း ထူၺ်ႈၸႂ်ၵေႃႈ ဢမ်ႇတူၺ်း တွင်ႉပီးတွင်ႉဝႅပ်ႈၵေႃႈ ဢမ်ႇတူၺ်း မၼ်းၼင်ႈႁိုဝ်ၼႆ ၼင်ႈၼိမ်ၼိမ်ႁႃႉၼႆ ၼင်ႈၼိမ်ၼိမ် ၼင်ႈၸူဝ်ႈမူင်းဢႃႉ ၼိုင်ႈဝၼ်းၼႆႉ ၼင်ႈၸူဝ်ႈမူင်း မၼ်းၵႆႉၼင်ႈၼႃႇဝႃႈ ၼိုင်ႈၸူဝ်ႈမူင်း ၼိုင်ႈဝၼ်းၼႆႉ 1 ၸူဝ်ႈမူင်း ပေႃးဢမ်ႇပႆႇတဵမ်ၸူဝ်ႈမူင်းၼႆ မၼ်းဢမ်ႇပေႃးၶႃႈ။ မၼ်းတင်ႈၼႃႇလီႇဝႆႉဝႃႈ ပေႃးတေၼင်ႈ ၵူတ်းၼႃႇလီႇဝႆႉ ပေႃးတဵမ်ၸူဝ်ႈမူင်း ပေႃးၼႃႇလီႇႁွင်ႉ ၵိင်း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  ၼႆၵေႃႈပေႃး မၼ်းၼင်ႈၸူဝ်ႈမူင်း 1 ၸူဝ်ႈမူင်း ၼင်ႈႁႂ်ႈၼၼ်ႉၼႃႇ ၸူဝ်ႈမူင်း ႁဵတ်းၼၼ်ၼႆ ၵႆႉပွၵ်ႈထီႇၶႃႈဝႃႈ ၼင်ႈသမႃႇထိၼႃႇ ၼင်ႈသမႃႇထိ ၵူၺ်းၵႃႈ မၼ်းဝၢင်းၶပ်ႉၼႃႇ မၼ်းဝၢင်းၶပ်ႉ ၵႂၢမ်းတႆးဝႃႈ ဝၢင်းၶပ်ႉၼႆႉ။ မၼ်းတဵၵ်းတဵင်ၼႃႇ မၼ်းတဵၵ်းတဵင်။ ဢၼ်ပိူၼ်ႈၼင်ႈတြႃး ဢၼ်တီႈ ပေႃးဢဝ် ဢၼ်မီးသြႃႇတႄႉ ပိူၼ်ႈလႆႈတဵၵ်းတဵင်ၵၼ်ၼၼ်ႉၼေႃႈ။ ပိူၼ်ႈတဵၵ်းတဵင်ဝႃႈႁိုဝ်ၼႆ ပိူၼ်ႈဝႃႈ ၸႂ်ၼႆႉ ယႃႇပေပၼ်ၵႂႃႇလႂ် မတ်ႉဝႆႉၼႃႇ။ ပိူၼ်ႈဝႃႈ လိင်းႁူၵ်းတူဝ်ၼႆႉ လိင်းႁူၵ်းတူဝ်ၼႆႉ မတ်ႉဝႆႉ ယႃႇပၼ်ၵႂႃႇလႂ်ၼႃႇ။ ပိူၼ်ႈဝၢင်းၶပ်ႉဢႃႈ ပိူၼ်ႈတဵၵ်းတဵင်ဢႃႈ တဵၵ်းတဵင်ၼႆႉ ၸႂ်ႁဝ်းတူၺ်းၵွင်ၶူႈလင်ႁဝ်းတႄႉဝႃႈ ထၢမ်ဝႃႈ တူၺ်းၵွင်ၶူႈလင်တႄႉတႄႉ တူၺ်းႁႂ်ႈၼႆႉ ဢဝ်ၸႂ်ႁဝ်းဝႆႉတီႈၵွင်ၶူႈလင်ၼႆႉ လူမ်းၶဝ်ႈၵေႃႈႁႂ်ႈႁူႉ လူမ်းဢွၵ်ႇၵေႃႈႁႂ်ႈႁူႉ ၼႆဝႃႈ။ လူမ်းၶဝ်ႈၵေႃႈႁူႉ လူမ်းဢွၵ်ႇၵေႃႈႁူႉ တူၺ်းတီႈၵွင်ၶူႈလင်တိၵ်းတိၵ်းၶႃႈဝႃႈ။ ဢၼ်ၼႆႉမဵဝ်းၶႃႈၼေႃႈ ဢၼ်တီႈပိူၼ်ႈမီးသြႃႇတႄႉ။ ထႅင်ႈမဵဝ်းသမ်ႉ တူၺ်းတွင်ႉၶဝ်ဝႃႈ တူၺ်းတွင်ႉၶဝ် ပေႃးထူၺ်ႈၸႂ်ၶဝ်ႈၼႆ ႁႂ်ႈတိုင်ႇဢွၵ်ႇႁႂ်ႈၼႆဝႃႈ ပေႃးထူၺ်ႈၸႂ်ဢွၵ်ႇၼႆ ႁႂ်ႈဝႅပ်ႇလူင်းႁႂ်ႈၼႆၶႃႈဝႃႈ။ ဢၼ်ၼႆႉပဵၼ်ထႅင်ႈလၢႆးၶႃႈ။ ဢၼ်ၼႆႉ ၼႂ်းမိူင်းထႆးၶဝ်သွၼ်ၵၼ်ၸိူင်ႉၼႆၶႃႈ။ ၼႂ်းမိူင်းထႆးၼႆႉ ပေႃးၵႂႃႇၼင်ႈတြႃးၼႆႉ ၶဝ်တေဢဝ်မိုဝ်းၸၢမ်းတူၺ်းတီႈတွင်ႉၼႆႉ ပေႃးထူၺ်ႈၸႂ်ၶဝ်ႈၼႆ ႁႂ်ႈတွင်ႉၼႆႉ ၵွင်ႇဢွၵ်ႇ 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 ထူၺ်ႈၸႂ်ၶဝ်ႈ။ ပေႃးထူၺ်ႈၸႂ်ဢွၵ်ႇၼႆ ႁႂ်ႈတွင်ႉၼႆႉ ဝႅပ်ႇလူင်း ႁႂ်ႈၼႆဝႃႈ။ မၼ်းမိူၼ်ႁိုဝ်ဝႃႈ မၼ်းမိူၼ်ၸိူင်ႉမၢၵ်ႇပွင်းလူမ်းဢႃႈ ပေႃးႁဝ်းဢဝ်လူမ်းသႂ်ႇ ႁႂ်ႈတွင်ႇဢွၵ်ႇမႃး ႁႂ်ႈတိုင်ႇဢွၵ်ႇမႃး ပေႃးလူမ်းဢွၵ်ႇ ႁႂ်ႈၽႅပ်ႉ ႁႂ်ႈၼႆဝႃႈ ႁႂ်ႈမိူၼ်ၼၼ်ဝႃႈ။ ၵမ်းၼႆႉ ပိူၼ်ႈၵႂႃႇႁဵၼ်းႁူႉမႃးတီႈလႂ်ၼႆဝႃႈ။ ပိူၼ်ႈထၢမ်ဝႃႈ သူၵႂႃႇႁဵၼ်းႁူႉမႃးတီႈလႂ် ထူၺ်ႈၸႂ် ပေႃးထူၺ်ႈၶဝ်ႈ တွင်ႉပွင်ႇ တွင်ႉပွင်ႇၶိုၼ်ႈ ပွင်ႇၶိုၼ်ႈ ပေႃးထူၺ်ႈဢွၵ်ႇ ႁႂ်ႈတွင်ႉၽႅပ်ႉလူင်း ၽႅပ်ႉလူင်း ပိူၼ်ႈၵႂႃႇတူၺ်းၵႃႈလႂ်မႃးၼႆဝႃႈ ပိူၼ်ႈထၢမ်။ ၵမ်းၼႆႉ ဢၼ်ၵူၼ်းဢၼ်ပဵၼ်သြႃႇ ပထၢၼ်းပျႃးၼၼ်ႉ သြႃႇၼႄတြႃးၼၼ်ႉၼႃႇ သမ်ႉလၢတ်ႈဝႃႈ တူၺ်းလုၵ်ႈဢွၼ်ႇတိုၵ်ႉၵိူတ်ႇဢိူဝ်ႈ ၼႆဝႃႈ။ လုၵ်ႈဢွၼ်ႇတိုၵ်ႉၵိူတ်ႇမႃးၼၼ်ႉဢိူဝ်ႈ လုၵ်ႈဢွၼ်ႇလႅင်ၼႃႇ လုၵ်ႈဢွၼ်ႇလႅင်ၼႃႇ ပိူၼ်ႈၽႄႇဝႆႉဝႃႈ လုၵ်ႈဢွၼ်ႇလႅင်ၼႆႉၼႃႇ ပိူၼ်ႈၽႄႇဝႆႉ မိူဝ်ႈပေႃႈမႄႈပႆႇတၼ်းၼုင်ႈၶူဝ်းၼၼ်ႉၵႃႈ လၵ်ႉၶွင်ႈတူၺ်းဝႃႈ လုၵ်ႈဢွၼ်ႇလႅင်ၼႆႉ ပေႃးထူၺ်ႈၸႂ်ဢွၵ်ႇၼႆ ပုမ်ၽႅပ်ႉမၼ်းဝႃႈ ပေႃးထူၺ်ႈၸႂ်ၶဝ်ႈၼႆ ပုမ်တိုင်ႇၶိုၼ်ႈၼႆ မၼ်းဝႃႈ ဢေႈ ပုမ်လုၵ်ႈဢွၼ်ႇၵေႃႈၼႆႉ ႁႅင်းပွင်ႇဝႅပ်ႇ ပွင်ႇဝႅပ်ႇ ဢေႈ ၼႆဝႃႈ။ ပေႃးမၼ်းႁၼ်ပုမ်လုၵ်ႈဢွၼ်ႇၼႃႇ ပေႃးထူၺ်ႈၸႂ်ၶဝ်ႈ တွင်ႉပွင်ႇ ပေႃးထူၺ်ႈၸႂ်ဢွၵ်ႇ တွင်ႉၽႅပ်ႉ မႃးႁၼ်ၼေႃႈ။ ပေႃးႁၼ်ၼေႃႈၼႆၵေႃႈ မႃးယိူင်ႈၵေႃႈၼႆႉ မႃးယိူင်ႈႁေ ဢဝ်ပဵၼ်တြႃးၵႂႃႇဝႃႈ ဢဝ်ပဵၼ်တြႃးႁေၵေႃႈ လႆႈပဵၼ်ၸဝ်ႈ ဢွင်ႇသၢၼ်းသမႃႇပတ်ႉၼႆဝႃႈ ၵႂၢမ်းပႃႇလိဝႃႈ ဢွင်ႇတြႃးၼႆၵႃႈ ဢွင်ႇတြႃးၼႆၵႃႈ ၵႂၢမ်းတႆးတႄႉဝႃႈ ဢွင်ႇတြႃး လႆႈပဵၼ်ၸဝ်ႈတြႃးဢွင်ႇၵႂႃႇၼႆဝႃႈၼႃႇ။ ယွၼ်ႉၸဝ်ႈၵႂႃႇႁၼ်လုၵ်ႈဢွၼ်ႇၵိူတ်ႇမႂ်ႇၵူၺ်း လုၵ်ႈဢွၼ်ႇၵိူတ်ႇမႂ်ႇ ပေႃးႁွင်ႉလုၵ်ႈဢွၼ်ႇလႅင်ၼၼ်ႉၼေႃႈ။ လုၵ်ႈဢွၼ်ႇလႅင်ၼႆႉ ပေႃးထူၺ်ႈၸႂ်ၼႆႉ ပေႃးထူၺ်ႈဢွၵ်ႇ တွင်ႉၽႅပ်ႉ ပေႃးထူၺ်ႈၶဝ်ႈ တွင်ႉပွင်ႇၶိုၼ်ႈ ႁဵတ်းၼႆဝႃႈ။ ႁဵတ်းၼၼ်ၼႃႇ ပိူၼ်ႈၵေႃႈႁၼ်ႁူႉမႃးတီႈၼၼ်ႈလႄႈ ဢဝ်မႃးပဵၼ်တြႃးၼႆၶႃႈဝႃႈ တီႈၼႆႈတႄႉ တီႈမိူင်းထႆးတႄႉၼႃႇ။ ၼၼ်ႉမႅၼ်ႈလၢႆးမၼ်းၼႆၶႃႈဝႃႈ မႅၼ်ႈလၢႆးမၼ်းလီလီၼႆဝႃႈ။ ၵူၺ်းၵႃႈ ၼႂ်းမိူင်းတႆးတႄႉ ႁဝ်းၶႃႈယၢမ်ႈၼင်ႈ ၼႂ်းမိူင်းတႆးႁဝ်းတႄႉ မိူဝ်ႈႁဝ်းယူႇၼႂ်းမိူင်းတႆး ႁဝ်းၵေႃႈၼင်ႈ ပိူၼ်ႈၸႂ်ႉတူၺ်းလူမ်းၶဝ်ႈလူမ်းဢွၵ်ႇၶႃႈၼႃႇ တူၺ်းႁူးၶူႈလင်ၼႆႉ လူမ်းၶဝ်ႈၵေႃႈႁႂ်ႈႁူႉ လူမ်းဢွၵ်ႇၵေႃႈႁႂ်ႈႁူႉ ၵႂၢမ်းမၢၼ်ႈဝႃႈ ထိမု ထိမု တတိပြု ၼႆဝႃႈ ၵႂၢမ်းမၢၼ်ႈၼႃႇ။ လူမ်းၶဝ်ႈၵေႃႈႁူႉ လူမ်းဢွၵ်ႇၵေႃႈႁႂ်ႈႁူႉ တူၺ်းတီႈပၢၵ်ႇၵုင်းၶူႈလင်ၼႆႉ ၼႆဝႃႈ။ ၼႆႉ ၼႆႉပဵၼ်မိူင်းတႆးႁဝ်းၼႃႇ။ ဢဝ်ၶႃႈ ဢၼ်ၼႆႉ ပေႃးၶႂ်ႈပွၵ်ႈထီႇ ပေႃးၽႂ်ၶႂ်ႈပွၵ်ႈထီႇ ပေႃးၽႂ်ၶႂ်ႈထုၵ်ႇႁူၺ် ၵေႃႈလၢတ်ႈၼႄလၢႆးဢဝ်ၶႃႈၼေႃႈ။ ႁႂ်ႈၼင်ႈသမႃႇထိ 1 ဝၼ်းၼႆႉ ႁႂ်ႈၼင်ႈ 1 ၸူဝ်ႈမူင်း တဵမ်တဵမ် ၼင်ႈသမႃႇထိ 1 ၸူဝ်ႈမူင်းတဵမ်တဵမ် ၼင်ႈႁိုဝ်ၵေႃႈလႆႈ ၼင်ႈၼိမ်ၼိမ် 1 ၸူဝ်ႈမူင်းတဵမ်တဵမ် ၼၼ်ႉၼႃႇ ပွၵ်ႈထီႇ။ ဢၼ်ၼႆႉတႄႉ ပိူၼ်ႈမႃးလၢတ်ႈႁေၵေႃႈ မိူဝ်ႈဝႃးၼႆႉ ၶဝ်မႃးၼမ်ၶႃႈ ၶဝ်မႃးတီႈႁိူၼ်းလုင်းသြႃႇၼႆႉ ၶဝ်မႃးၼမ် မိူဝ်ႈဝႃးပီႈၼွင်ႉၼမ်ၼႃႇ။ ၵေႃႈၸိူင်ႉၼၼ်လႄႈ 1 ၸူဝ်ႈမူင်းတဵမ်ၶႃႈ ၶႃႈဢုပ်ႇ ၶႃႈမႃးဢုပ်ႇပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉၵေႃႈ ၶႃႈမႃးတွၼ်ႈပၼ်တူဝ်ၼပ်ႉ ဢၼ်ႁႂ်ႈၽူႈယိင်းႁၵ်ႉ ဢမ်ႇၸႂ်ႈ တူဝ်ၼပ်ႉၽူႈယိင်း ပေႃးဝႃႈမီးဝႆႉၼႂ်းမၢႆၽူင်းၽူႈယိင်းၵေႃႉလႂ်ၵေႃႈယဝ်ႉ ၽူႈယိင်းၵေႃႉၼၼ်ႉ ၵူၼ်းၸၢႆးႁၵ်ႉၼႃႇ ၵူၼ်းၸၢႆးႁၵ်ႉ ၽူႈၸၢႆးႁၵ်ႉ။ ဢၼ်ၼႆႉၵေႃႈမီးယူႇ 629 629 629 ႁႂ်ႈမိူၼ်ၼႆၶႃႈၼႃႇ ႁႂ်ႈမိူၼ်ဢၼ်လုင်းသြႃႇလၢတ်ႈၼႆႉ ယႃႇပေပိၼ်ႈၵႂႃႇ ယႃႇပေပိၼ်ႈမႃးၼႃႇ ပေႃးပိၼ်ႈတႄႉ ဢထိပ်ႉပႄႇပိူင်ႈၵမ်းလဵဝ် ယႃႇပေပိၼ်ႈၼႃႇ ႁႂ်ႈပဵၼ် 629 ဢႃႉ ၵႃႈၼၼ်ႉၵူၺ်း။ ၵမ်းၼႆႉ ထႅင်ႈဢၼ်ႁၢမ်ႈ 4629 4629 4629 ႁႂ်ႈမိူၼ်ၼႆၵူၺ်း။ ယႃႇပေလႅၵ်ႈၵႂႃႇလႅၵ်ႈမႃးၼႃႇ။ ပေႃးလႅၵ်ႈတႄႉ မၼ်းဢထိပ်ႉပႄႇမၼ်းပိူင်ႈၵၼ်လႄႈ ယႃႇပေလႅၵ်ႈ။ ထႅင်ႈဢၼ်ၶႃႈ ထႅင်ႈဢၼ်သမ်ႉ 3629၊ 3629၊ 3629။ ဢဝ် ပီႈၼွင်ႉဝႃႈ 36 ဢမ်ႇပႆႇလႆႈလၢတ်ႈၼႆ ပႆႇလႆႈလၢတ်ႈၶႃႈ။ 36 ၼႆႉ 36 ၼႆႉ ပဵၼ်လွင်ႈၵႂၢမ်းႁၵ်ႉ ဢမ်ႇၸႂ်ႈ တၢင်းႁၵ်ႉ တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်း။ 3663 ၼႆႉ တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်း။ လွင်ႈပွင်ႇၶႃႈ။ 3663 ၼႆႉ ပွင်ႇဝႃႈ တၢင်းႁၵ်ႉ ဢမ်ႇမီးဝၼ်းသဵင်ႈ ဢမ်ႇမီးဝၼ်းသုတ်း ပွင်ႇဝႃႈၼၼ်ၶႃႈၼႃႇ။ 6336 ၼႆႉ ပွင်ႇဝႃႈ တၢင်းႁၵ်ႉ ဢမ်ႇမီးဝၼ်းသဵင်ႈ ဢမ်ႇမီးဝၼ်းသုတ်း။ 36 ၼႆႉ ၵႂၢမ်းထႆးပိူၼ်ႈဝႃႈ ႁၵ်ႉဢမ်ႇမူတ်းဢမ်ႇသဵင်ႈ ၼႆဝႃႈ။ รักไม่หมดไม่สิ้น ႁၵ်ႉဢမ်ႇမူတ်းဢမ်ႇသဵင်ႈၼႃႇ ၵႂၢမ်းတႆး။ ႁၵ်ႉဢမ်ႇမူတ်းဢမ်ႇသဵင်ႈလႆႈ ႁၵ်ႉဢဝ်တႃႇသေႇ ႁၵ်ႉတေႃႇၸူဝ်ႈသုတ်းပၢၼ် ႁၵ်ႉတေႃႇၸူဝ်ႈတေႃႇပၢၼ် ႁၵ်ႉဢမ်ႇမီးဝၼ်း ႁၵ်ႉဢမ်ႇမီးဝၼ်းသဵင်ႈ ႁၵ်ႉဢမ်ႇမီးဝၼ်းလိုမ်း ႁၵ်ႉဢမ်ႇမီးဝၼ်းၸင်း ႁၵ်ႉၵေႃႈႁၵ်ႉ ၵျေႃႇၵေႃႈၵျေႃႇ။ ဢၼ်ၼႆႉပဵၼ် 36 ၶႃႈ။ 36 ၼႆႉ လႆႈဢၵျူဝ်း လႆႈထႅင်ႈဝႃႈ မီးငိုၼ်းၶႃႈ မီးငိုၼ်း ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းမေႃႁဵတ်းမေႃသၢင်ႈ ႁႂ်ႈလႆႈငိုၼ်းမႃး၊ ပဵၼ်ၵူၼ်းမေႃၶိုင်မေႃပွင် ႁႂ်ႈမီးငိုၼ်းမႃး၊ ပဵၼ်ၵူၼ်းမေႃႁဵတ်းႁႂ်ႈတၢင်းႁၵ်ႉ မီးတၢင်းၵျေႃႇ၊ ပဵၼ်ၵူၼ်းမေႃဝူၼ်ႉမေႃၸဵၼ်းၸႃး ႁႂ်ႈတၢင်းႁၵ်ႉ မီးတၢင်းသိူဝ်းၸႂ်၊ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မေႃႁဵတ်းႁႂ်ႈတၢင်းႁၵ်ႉ မီးတၢင်းၵျေႃႇသိူဝ်းၸႂ်။ ဢၼ်ၼႆႉပဵၼ် 36 ၶႃႈၼေႃႈ။ ၵႃႈၼႆႉ 62 ၼႆႉ ႁႃလၢတ်ႈဢႃႉ 62 ၼႆႉ 29 ၵေႃႈလၢတ်ႈဢႃႉၼႃႇ ၶိုၼ်းထွမ်ႇၶိုၼ်းဢဝ်တၢင်းလင်လႄႈ။ ဢေႃႈၶႃႈ ၶၢဝ်းယၢမ်းထိုင် 1 ၸူဝ်ႈမူင်းၶႃႈၼႃႇ ပေႃး 11 မူင်းၼႆႉၶႃႈ လႆႈတႆႈတဵၼ်းပၼ်ပီႈၼွင်ႉၵုင်းထဵပ်ႈၶဝ် လႆႈတႆႈတဵၼ်းပၼ်ပေႃႈမႄႈပီႈၼွင်ႉတၢင်းၵုင်းထဵပ်ႈၶႃႈၼေႃႈ။ ၶႃႈၵေႃႈယွၼ်းတိုဝ်းၵၼ်ၼႆႉၵွၼ်ႇ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ဢေႃႈ မၢႆၾူင်းၶႃႈ 088 789 1968၊ 088 789 1968၊ 088 789 1968။ မႂ်ႇသုင်ၶႃႈ။